မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉလႄႈၼပ်ႉထိုဝ်ၵူႈၵေႃႉၶႃႈ မႂ်ႇသုင်ၶႃႈ။ ၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉလႄႈ 9 မူင်းၼႃႇ 9 မူင်းၵၢင်ၶမ်ႈ မႃးႁူပ်ႉၵၼ် မႃးလၢတ်ႈတေႃႇၵၼ် မႃးတူၺ်းပၼ် မၢႆၽူင်း မႃးတူၺ်းပၼ် မၢႆၸၢၵ်ႈလၢတ်ႈ ၵူႈၵေႃႉၵူႈၵူၼ်း ပဵၼ်သၢႆလႅင်းထွင်ႇပၼ် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၵူႈၵေႃႉလႆႈၸႂ်ႉမၢႆၽူင်းဢၼ်လွတ်ႈၽေး ၸႂ်ႉမၢႆၽူင်းဢၼ်လီၼေႃႈ။ ႁႂ်ႈၵူႈၵေႃႉလႆႈပဵၼ်သထေး ႁႂ်ႈၵူႈၵေႃႉၸႂ်ႉၵေႃႈႁႂ်ႈလွတ်ႈၽေး ႁႂ်ႈၵူႈၵေႃႉၸႂ်ႉၵေႃႈမဵတ်ႉတႃႇလီ ႁႂ်ႈၵူႈၵေႃႉၸႂ်ႉၵေႃႈ ၸီးဝိတ်ႉလီၶိုၼ်ႈ ၸၢတ်ႈပၢၼ်လီၶိုၼ်ႈ မီးငိုၼ်းမီးၶမ်းၼမ်ၶိုၼ်ႈၼေႃႈ။ ၸႂ်ႉၵေႃႈႁႂ်ႈလီၼေႃႈ။ ဢၼ်ၼႆႉလီၶႃႈၼႆႉ ဢၼ်ၼႆႉပီႈၼွင်ႉထၢမ်မႃးၼႆႉ 046 ၼႃႇ ဢၼ်ၼႆႉတူဝ်ၼႆႉလီၶႃႈ။ ၸၢႆးၼွင်ႉထုင်ႉၵုၼ်ပွၼ် 0846142829 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၼႆႉ။ မိူဝ်ႈၼႆႉလီ မိူဝ်ႈၼႆႉသွင်ၵေႃႉၵေႃႈလီတင်းသွင်ၵေႃႉၼေႃႈ။ 061995874 ဢၼ်ၼႆႉလီၶႃႈ လီၶႃႈ။ မီးထႅင်ႈမဵဝ်း ပေႃးသူၸဝ်ႈႁဵတ်းၵၢၼ်ၵိၼ်ငိုၼ်းလိူၼ် 1 လိူၼ်ၼႆႉ သူၸဝ်ႈလႆႈႁူဝ်မိုၼ်ႇမၼ်း ႁူဝ်သႅၼ်မၼ်း ၵေႃႈသူၸဝ်ႈၸႂ်ႉၵႂႃႇၸိူင်ႉၼႆလႄႈ လႆႈဝႃႈ။ ၵူၺ်းၵႃႈ မိူဝ်ႈၼႆႉတေလၢတ်ႈၵႂၢမ်းထႅင်ႈသွင်ၶေႃႈ တီႈၶႃႈလုင်းသြႃႇၶူးမိူင်းလီ ဢမ်ႇလၢတ်ႈသူပွၵ်ႈ မီးယူႇသွင်ၶေႃႈ။ ၵွပ်ႈပိူဝ်ႈဝႃႈ လုင်းသြႃႇ ဝူၼ်ႉတူၺ်းလႄႈ ဢမ်ႇၵိုင်ႇလီလၢတ်ႈလႄႈ ဢမ်ႇလၢတ်ႈ။ ၵူၺ်းၵႃႈ ပေႃးၵိုတ်းဝႆႉၼႂ်းၸႂ်သွင်ၶေႃႈၼႆႉ ပေႃးဢမ်ႇလၢတ်ႈၼႆ ၶႂ်ႈလၢတ်ႈ ၶႂ်ႈလၢတ်ႈ။ မိူဝ်ႈၼႆႉလႆႈလၢတ်ႈထႅင်ႈတင်းသွင်ၶေႃႈၼႃႇ။ ၶေႃႈထီႉၼိုင်ႈၼႆႉ ပေႃးသူၸဝ်ႈၶႂ်ႈမီးငိုၼ်း 10 လၢၼ်ႉ 100 လၢၼ်ႉ ၼႃႇ ပေႃးသူၸဝ်ႈၶႂ်ႈမီးငိုၼ်း 10 လၢၼ်ႉ 100 လၢၼ်ႉ တမ်ႇၼႅင်ႇၼႃႈတီႈ တီႈထီႉၼိုင်ႈၼၼ်ႉၼႃႇ တီႈတူဝ်သူၸဝ်ႈၼၼ်ႉၼႃႇ တီႈတူဝ်သူၸဝ်ႈၼၼ်ႉ မၼ်းမီးၸဵတ်းတူဝ်ၼႆႉ မီးၸဵတ်းတူဝ် တူဝ်ႁဝ်း လၢပ်ႈႁဝ်း ပၢႆးယူႇလီႁဝ်း ပၢႆးယူႇလီႁဝ်း ၸွင်ႇမီးၼီႈ တၢင်းႁၵ်ႉၸွင်ႇလီ ၵၢၼ်ငိုၼ်းၸွင်ႇလီ ၸွင်ႇမေႃလၢတ်ႈမေႃၸႃၼႃႇ ၼပ်ႉပဵၼ်ၵူႈပဵၼ်ၵူႈ ၵူႈထီႉၼိုင်ႈၼၼ်ႉ သွင်တူဝ်ထီႉၼိုင်ႈၼၼ်ႉ သွင်တူဝ်ထီႉၼိုင်ႈၼၼ်ႉ ပေႃးမီးၵဝ်ႈသွင်တူဝ်ၼႆႉ ၼႃႇ ပေႃးမီးၵဝ်ႈသွင်တူဝ်ၼႆႉ ပေႃး 10 လၢၼ်ႉ 100 လၢၼ်ႉၼႆႉ မၼ်းၶဝ်ႈဢမ်ႇလႆႈ ၼႃႇ။ ၵႂၢမ်းၶေႃႈၼႆႉတႄႉ မီးၵူၼ်းသထေးၵေႃႈလူဝ်ႇႁူႉ မီးၵူၼ်းသထေးၵေႃႈလူဝ်ႇႁူႉ ၵူၼ်းဢၼ်ပိူၼ်ႈပဵၼ်သထေးလူင် ဢၢၼ်ႇ 100 လၢၼ်ႉ ၼၼ်ႉၼႃႇ လူဝ်ႇႁူႉၵႂၢမ်းၶေႃႈၼႆႉ။ မိူၼ်ၸိူင်ႉသူၸဝ်ႈႁဝ်းၶႃႈၼႆႉတႄႉ ပေႃးငိုၼ်း 1 လိူၼ်လႆႈ လၵ်းမိုၼ်ႇလၵ်းသႅၼ်တႄႉ ဢမ်ႇလူဝ်ႇႁူႉ ပေႃးဝႃႈၸႂ်ႉၸိူင်ႉႁိုဝ်ၵေႃႈလႆႈၵူႈၵေႃႉၵူႈမဵဝ်းၼႃႇ ၸႂ်ႉၸိူင်ႉႁိုဝ်ၵေႃႈလႆႈၵူႈမဵဝ်း။ တႄႇဝႃႈ ပေႃးဝႃႈ ၵူၼ်းႁဵတ်းပၢႆးမၢၵ်ႈမီးလူင်လူင် ငိုၼ်းလၢႆပၢၵ်ႇလၢၼ်ႉတႄႉ ယႃႇပေသိုဝ်ႉၼႃႇ၊ ယႃႇပေသိုဝ်ႉ။ ဢၼ်ၼႆႉ ၸႂ်ႈလႃႈ တီႈတူဝ်သူၼၼ်ႉၼႃႇ မၼ်းမီးၸဵတ်းတူဝ်ၼႆႉ မီးႁူၵ်းၵူႈၼႃႇ။ ၵူႈဢၼ်တူဝ်သူၼၼ်ႉၼႃႇ တူဝ်ႁဝ်း ဢၼ်ဝႃႈၼၼ်ႉၼႃႇ ၵူႈၼၼ်ႉၼႃႇ ယႃႇပေဢဝ် 99 ပေႃးဝႃႈၶႂ်ႈမီးငိုၼ်းပၢၵ်ႇလၢၼ်ႉ ႁိုဝ်ဝႃႈ ၼိုင်ႈလိူၼ် 10 လၢၼ်ႉၶိုၼ်ႈၼိူဝ်ၼႃႇ မၼ်းၶဝ်ႈဢမ်ႇလႆႈ၊ မၼ်းၶဝ်ႈဢမ်ႇလႆႈ၊ မၼ်းပိၵ်ႉပႅတ်ႈၽၵ်းတူၵမ်းလဵဝ်ၼႃႇ၊ မၼ်းပိၵ်ႉပႅတ်ႈၽၵ်းတူၵမ်းလဵဝ်ၼႃႇ။ ၸွင်ႇပွင်ႇၸႂ်။ သၢမ်တူဝ်ၼႆႉ ပိူၼ်ႈႁွင်ႉရႁတ်ႉမၼ်းၼႃႇ၊ သၢမ်တူဝ်ၼႆႉ ပိူၼ်ႈႁွင်ႉရႁတ်ႉမၼ်း။ သၢမ်တူဝ်ၼႆႉတႄႉ လူဝ်ႇလီၵူႈတူဝ် ဢၼ်လူဝ်ႇလီတႄႉ တႄႉၵေႃႈ ၸဝ်ႈပၢႆးမၢၵ်ႈမီးလူင်ၶဝ် ဢၼ်ပိူၼ်ႈမီးငိုၼ်းၼမ် ပဵၼ်ႁဵင်လၢၼ်ႉၼၼ်ႉ ၶဝ်ၸဝ်ႈလၢတ်ႈ မိူဝ်ႈႁဝ်းၵႂႃႇႁဵၼ်းၼၼ်ႉ ၶဝ်ဝႃႈ ပေႃးပဵၼ်ၵူၼ်းမၢၵ်ႈမီး ပၢၵ်ႇလၢၼ်ႉၶိုၼ်ႈၼိူဝ် တူဝ်ၸဝ်ႈၵဝ်ႇၼႆႉ 29 ၼႆႉ တူဝ်ၸဝ်ႈၵဝ်ႇၼႆႉ 9 သွင်တူဝ်ၼႆႉ ယႃႇပေဝႆႉ၊ ၶဝ်ႈလႆႈ ငိုၼ်းၸၢင်ႈၶဝ်ႈၼႆ ၶဝ်ဝႃႈၸိူင်ႉၼၼ်ၼႃႇ၊ ၶဝ်ဝႃႈၸိူင်ႉၼၼ် ငိုၼ်းၸၢင်ႈၶဝ်ႈ။ ၵူၺ်းၵႃႈ ပေႃးဢၼ်ပီႈၼွင်ႉတႆးႁဵတ်းၵၢၼ်တူဝ်လဵဝ်ၼႆႉ ၵမ်ႈၼမ်ၼမ်ၼႆႉ တႆးႁဝ်းၼႆႉ ႁဵတ်းၵၢၼ်လႆႈငိုၼ်းလိူၼ်လၵ်းမိုၼ်ႇၵူၺ်း။ ဢၼ်ၼႆႉ သူယႃႇပေတူၵ်းၸႂ်ၼႃႇ၊ ယႃႇပေတူၵ်းၸႂ်၊ ယႃႇပေတုၵ်ႉၸႂ်ၸွမ်းမၼ်း လွင်ႈဝႃႈ 9 သွင်တူဝ် ယူႇတီႈတူဝ်ႁဝ်းၼႃႇ၊ ၼႃႇ 9 သွင်တူဝ် ယူႇတီႈတူဝ်ႁဝ်း၊ ယႃႇပေတုၵ်ႉၸႂ်ၸွမ်းဢႃႉၼႃႇ။ ၼႆႉပဵၼ်ၶေႃႈထီႉၼိုင်ႈဢႃႉ။ ၵမ်းၼႆႉ ၶေႃႈထီႉသွင်ၼႃႇ၊ ၼႆႉၵေႃႈ ဢႃႇၸၢၼ်ႇႁဝ်းလၢတ်ႈၵၼ်ယဝ်ႉ၊ တႄႉဝႃႈ ပဵၼ်ဢႃႇၸၢၼ်ႇထႅင်ႈၵေႃႉ မၼ်းၵေႃႈဝႃႈ 987 987 တီႈတူဝ်ႁဝ်းၼႆႉတႄႉ ၶႃႈဢမ်ႇၼႄႉၼမ်းၵူၺ်းၼႆ မၼ်းဝႃႈၸိူင်ႉၼၼ်ၼႃႇ။ မၼ်းပွင်ႇဝႃႈ ပေႃးဝႃႈဢမ်ႇၼႄႉၼမ်း ဢၼ်ဝႃႈၼၼ်ႉ ၵႂၢမ်းၵူၼ်းမီးတၢင်းႁူႉၼႆႉ ပွင်ႇဝႃႈ ယႃႇပေၸႂ်ႉလႃႈ ၶႂ်ႈဝႃႈၸိူင်ႉၼၼ်ၼႃႇ ၼႃႇ ၶေႃႈလဵဝ်ၵၼ်ၼႃႇ။ သူၸဝ်ႈယႃႇပေၸႂ်ႉ တီႈတူဝ်သူၼႃႇ တီႈတူဝ်သူၼၼ်ႉ 987 ၼႃႇ မၼ်းတေပဵၼ်ငိုၼ်း 10 လၢၼ်ႉ မၼ်းတေၶဝ်ႈယၢပ်ႇ၊ ပဵၼ် 100 လၢၼ်ႉၵေႃႈ ၶဝ်ႈယၢပ်ႇၼႃႇ။ ပေႃးဝႃႈ ၵႂၢမ်းသွင်ၶေႃႈၼႆႉတႄႉ ပဵၼ်ၵူၼ်းသထေးလူင် တီႈပိူၼ်ႈမီးငိုၼ်းပဵၼ်ပၢၵ်ႇပၢၵ်ႇလၢၼ်ႉၵူၺ်း။ ပေႃးဢၼ် ၸိူင်ႉသူၸဝ်ႈႁဝ်းၶႃႈၼႆႉတႄႉ ယႃႇပေတုၵ်ႉၶၸႂ်ၸွမ်းမၼ်းၼႃႇ။ ၼႆႉ မီးတီႈၼႃႈသီႇၼႃႇ၊ မီးတီႈၼႃႈသီႇ။ ပေႃးဝႃႈ ပေႃးသူၸဝ်ႈဢမ်ႇပွင်ႇၸႂ်ဝႃႈ တူဝ်ၵဝ်ႇၼႆႉ မီးၵႃႈလႂ်ဢႃႇၼႆ ၵေႃႈတူၺ်းတီႈၼႃႈသီႇၼႃႇ ၼႆႉ ၼႃႈလဵၵ်ႈသီႇၼႆႉ။ ၼႆႉ တီႈမီးမႅဝ်းၼႆႉ ၼႆႉ မႅဝ်း တီႈမီးမႅဝ်းၼႆႉ ၼႆႉ ၼႃႈသီႇၼႃႇ ၼႃႈသီႇ တီႈမီးမႅဝ်းၼႆႉ မီးၼႂ်းပပ်ႉၼႆႉ။ ၼႂ်းပပ်ႉၼႆႉ တေတႅမ်ႈဝႃႈ တူဝ်ႁဝ်း လၢပ်ႈႁဝ်း လီ ပၢႆးယူႇလီႁဝ်း၊ ၼီႈ ၸွင်ႇမီးၼီႈ၊ ႁၵ်ႉ ၸွင်ႇမီးတၢင်းႁၵ်ႉလီ၊ ငိုၼ်း ၸွင်ႇငိုၼ်းလႆႈလီ၊ လၢတ်ႈ ၸွင်ႇမေႃလၢတ်ႈမေႃၸႃၼႃႇ။ တေတႅမ်ႈပဵၼ်တူဝ်လဵဝ် တူဝ် လၢပ်ႈ လီ ၼီႈ ႁၵ်ႉ ငိုၼ်း လၢတ်ႈၼႃႇ။ မၼ်းတေတႅမ်ႈဝႆႉပဵၼ်ၶေႃႈပဵၼ်ၶေႃႈ။ ဢၼ်ၼႆႉ တူဝ်ဢၼ်ဝႃႈ ပွင်ႇဝႃႈတူဝ်ႁဝ်းၼႃႇ၊ တီႈတူဝ်ႁဝ်းၼၼ်ႉၼႃႇ တီႈတူဝ်ႁဝ်း။ ၵူၼ်းႁဵတ်းၵၢၼ်ၵိၼ်ငိုၼ်းလိူၼ် ၵူၼ်းႁဵတ်းၵၢၼ်ပဵၼ်ဝၼ်း 400 500 တႄႉ ၶဝ် ယႃႇပေဝူၼ်ႉၸွမ်း ဢၼ်ၼႆႉ ဢၼ်လုင်းသြႃႇလၢတ်ႈမိူဝ်ႈလဵဝ်ၼႆႉ။ လုင်းသြႃႇလၢတ်ႈတႃႇၵူၼ်းတီႈမီးငိုၼ်းၼမ်ၼမ် 10 လၢၼ်ႉ ပၢၵ်ႇလၢၼ်ႉ ႁဵင်လၢၼ်ႉၶဝ် ႁႂ်ႈၶဝ်ႁူႉဝႆႉ ႁႂ်ႈၶဝ်ႁူႉတၼ်း။ မိူၼ်ဝႃႈ သထေးမိူင်းၼႂ်းၵမ်ႇၽႃႇၼႆႉ ပေႃးၶဝ်ၸႂ်ႉၼႆ ၶဝ်ၸႂ်ႉၸိူင်ႉႁိုဝ်ၼႆ ၶဝ်ၸႂ်ႉ 7 89 87 89 82 89 ၶိုၼ်ႈတီႈတူဝ်ၶဝ်ၼႃႇ။ 56 65 ၶိုၼ်ႈတီႈတူဝ်ၶဝ်၊ 46 64 ၶိုၼ်ႈတီႈတူဝ်ၶဝ် ၶဝ်ၸိူင်ႉၼၼ်ၼႃႇ။ ၵမ်ႈၼမ်ၼႆႉ ၶဝ်တေၼမ်သုတ်းသုတ်းၼႆႉ တေၸႂ်ႉ 7 89 ၶိုၼ်ႈတီႈတူဝ်ၶဝ်ၼႃႇ တီႈတူဝ်ၼႆႉၼႃႇ။ ဢၼ်ၼႆႉၵေႃႈ လၢတ်ႈဝႆႉၼႂ်းပပ်ႉၼႆႉဝႃႈ တူဝ် လၢပ်ႈ လီ ၼီႈ ႁၵ်ႉ ငိုၼ်း လၢတ်ႈၼႃႇ။ တူဝ် လၢပ်ႈ လီ ၼီႈ ႁၵ်ႉ ငိုၼ်း လၢတ်ႈ။ တူဝ်ၵေႃႈ တူဝ်ႁဝ်းၼၼ်ႉၼႃႇ တူဝ်ႁဝ်း၊ လၢပ်ႈၵေႃႈ လၢပ်ႈႁဝ်း၊ လီၵေႃႈ ပၢႆးယူႇလီႁဝ်း၊ ၼီႈၼႆႉၵေႃႈ ၸွင်ႇပဵၼ်ၼီႈ၊ ႁၵ်ႉၼႆႉၵေႃႈ တၢင်းႁၵ်ႉ ၸွင်ႇလီဢမ်ႇလီ၊ ငိုၼ်းၼႆႉၵေႃႈ ၸွင်ႇမီးငိုၼ်းၼမ် ၸွင်ႇမီးငိုၼ်း၊ လၢတ်ႈၼႆႉၵေႃႈ ၸွင်ႇမေႃလၢတ်ႈမေႃၸႃၼႃႇ။ မၼ်းမီးဝႆႉၸဵတ်းၶေႃႈၼၼ်ႉၼႆႉ။ မီးတီႈၼႃႈလိၵ်ႈသီႇၼႆႉ မီးၼႂ်းပပ်ႉၼႆႉ။ ပေႃးဢၢၼ်ႇၵႂႃႇတီႈၼႃႈလိၵ်ႈသီႇၼၼ်ႉ တီႈဢၼ်မီးမႅဝ်းႁႂ်ႈၼၼ်ႉၼႃႇ ၼပ်ႉဢဝ်ၽၢင်ၽႂ်မၼ်း တူဝ်ႁဝ်းၼႃႇ တူဝ် လၢပ်ႈ လီ ၼီႈ ႁၵ်ႉ ငိုၼ်း လၢတ်ႈၼႃႇ တူဝ် လၢပ်ႈ လီ ၼီႈ ႁၵ်ႉ ငိုၼ်း လၢတ်ႈ ၼပ်ႉၽၢင်ၽႂ်မၼ်းၼႃႇ ၵႃႈတီႈတူဝ်ႁဝ်းၼၼ်ႉၼႃႇ မီးသရႃႇႁဝ်းသွင်ၵေႃႉ ၵေႃႉတႄႉဝႃႈ သွင်တူဝ် ၵဝ်ႈသွင်တူဝ် ယႃႇပေသႂ်ႇ။ ၵူၺ်းၵႃႈ သရႃႇထႅင်ႈၵေႃႉတႄႉဝႃႈ 98 89 987 ၼႃႇ 978 ၶႃႈၵေႃႈဢမ်ႇၼႄႉၼမ်း ၶႃႈဢမ်ႇၼႄႉၼမ်းႁႂ်ႈၸႂ်ႉ ပေႃးဝႃႈတီႈတူဝ်ႁဝ်းၼၼ်ႉ ႁႂ်ႈၵႂႃႇယူႇ ႁႂ်ႈပိူင်ႈတီႈတူဝ်ႁဝ်းႁႂ်ႈလႆႈလီယူႇၼႃႇ။ တီႈတူဝ်ႁဝ်းၵေႃႈ ၼပ်ႉဢဝ်တီႈတူဝ်ႁဝ်းၵႂႃႇၼၼ်ႉၼႃႇၼေႃႈ ပဵၼ်ႁူၵ်းၵူႈ ႁူၵ်းၵူႈၼေႃႈ မၼ်းပဵၼ်ၵူႈ ပဵၼ်ၵူႈ မၼ်းၸင်ႇမႆႉထုၵ်ႇ ပဵၼ်ၵူႈ ပဵၼ်ၵူႈ မၼ်းမႆႉထုၵ်ႇ။ ပေႃးသူၸဝ်ႈတူၺ်းႁိုင်ဢဝ် သူၸဝ်ႈၵေႃႈပွင်ႇၸႂ်ၼႃႇ။ ပေႃးၶႃႈႁဵၼ်းမႃးလၢႆပီယဝ်ႉၵေႃႈ ၶႃႈၵေႃႈပွင်ႇၸႂ်ၼႃႇ။ ၵေႃႈမိူဝ်ႈၼႆႉမီးပီႈၼွင်ႉထူဝ်းမႃးဝႃႈၼႃႇ ပီႈၼွင်ႉထၢမ်မႃးဝႃႈ 87899 ၼႆႉ ၸွင်ႇမီးၶၢႆၼႆ ထၢမ်လုင်းသြႃႇ။ လုင်းသြႃႇလၢတ်ႈဝႃႈ မီးဢိူဝ်ႈ မီးၼမ်ၼႃႇ မႃး ပေႃးၶႂ်ႈလႆႈ မႃးသင်ႇၼႃႇ။ 87899 ၼႆႉ သူၸဝ်ႈပေႉလႆႈၵႃႈႁိုဝ်ၵေႃႈ မႃးဢဝ်လႃႈၼႃႇ။ မၼ်းတေမီး 87899 ၼႆႉ တေမီး 16,000 ၼႃႇ 16,000 36,000 ၵႃႈၶၼ်မၼ်းၼႃႇ ၵႃႈၶၼ်မၼ်း ၼိုင်ႈဢၼ်ၼႆႉ 16,000 ပေႃးဢမ်ႇၼၼ်ၵေႃႈ 36,000 ၼႃႇ။ လၢတ်ႈဝႆႉႁေဝႃႈ ပေႃးၽႂ်ၶႂ်ႈလႆႈၵေႃႈ မီးၵူၼ်းလၢႆၵေႃႉထၢမ်မႃး ႁဝ်းၶႂ်ႈလႆႈ 87899 ၼႆႉ ၼႆႉ ထၢမ်မႃးလၢႆၵေႃႉ။ လုင်းသြႃႇၵေႃႈ ၵႂႃႇတူၺ်းတီႈၶွမ်ႇပၼီႇမိူဝ်ႈၼႆႉတႄႉ မီးၼမ်ဢူႈ မီးၼမ်ဢူႈ။ ပေႃးၽႂ်ၶႂ်ႈလႆႈၵေႃႈ မႃးဢဝ်လႆႈၼႃႇ။ ၵႃႈၶၼ်မၼ်းၵေႃႈ ၼိုင်ႈဢၼ်ၼႆႉၼႃႇ ၼိုင်ႈဢၼ်ၼႆႉ 16,000 ၼႃႇ ယဝ်ႉၵေႃႈ 36,000 ၼႃႇ ၼိုင်ႈဢၼ်။ ပေႃးၶႂ်ႈလႆႈၵေႃႈ မႃးဢဝ်လႆႈၼႃႇ 87899 ၼႃႇ တႃႇၵူၼ်းၸၢႆးၼႃႇ 87899။ ပေႃးပဵၼ်ၵူၼ်းယိင်းသမ်ႉ 82899 ၼႃႇ ၵူၼ်းယိင်းၼႆႉၸႂ်ႉ 82899 ၼႃႇ။ ၵူၼ်းယိင်းၸႂ်ႉသွင် ၵူၼ်းၸၢႆးၸႂ်ႉၸဵတ်းၼႃႇ။ ပေႃးဝႃႈ 78 ၼႆႉ ၵူၼ်းၸၢႆးႁဝ်းၼႆႉ လူဝ်ႇၸႂ်ႉ 78 ၼႃႇ။ တူၺ်းဢဝ်ၼမ်ႇပၢတ်ႈၽူင်းလုင်းသြႃႇၼၼ်ႉၼႃႇ 78 ႁႂ်ႈမိူၼ်လုင်းသြႃႇၸႂ်ႉၼၼ်ႉ။ ပေႃးဝႃႈၶၢႆႉၵႂႃႇတၢင်းၼႃႈၼႆၵေႃႈလႆႈယူႇ။ ၵူၺ်းၵႃႈ တီႈတူဝ်ႁဝ်းၼၼ်ႉ တေလႆႈမီးတူဝ်လီလီၵမ်းလဵဝ်။ ပေႃးဝႃႈတီႈတူဝ်ႁဝ်းၼႆႉ ပေႃးႁဝ်းၸႂ်ႉမၢႆၽူင်းၸိူင်ႉႁိုဝ်ၵေႃႈ ပိူၼ်ႈတူၺ်းႁဝ်းပဵၼ်ၵူၼ်းၸိူင်ႉၼၼ်ၼႃႇ။ တီႈတူဝ်ႁဝ်းၼၼ်ႉ မၢႆၽူင်းႁဝ်းမီးသင်ၵေႃႈ ၵူၼ်းတၢင်းၼွၵ်ႈတူၺ်းႁဝ်းၼႆႉ မိူၼ်ၼၼ်ၵမ်းလဵဝ်။ မိူၼ်ၼၼ် မိူၼ်တူဝ်ၼပ်ႉၵမ်းလဵဝ်။ ႁႅင်းတူဝ်ၼပ်ႉၼႆႉ ၶိုၼ်ႈဢွၵ်ႇတီႈတူဝ်ၵူၼ်းႁဝ်းၵမ်းလဵဝ်။ ၽၢင်ႁၢင်ႈတေဢွၵ်ႇၵႂႃႇၸိူင်ႉၼၼ်ၵမ်းလဵဝ်ၼႃႇ။ ၽၢင်ႁၢင်ႈဢွၵ်ႇၵႂႃႇၸိူင်ႉၼၼ်။ ၵူၼ်းၸၢႆးၼႆႉ လူဝ်ႇၸႂ်ႉ 7887 ၼႃႇ၊ 789 ၼၼ်ႉၼႃႇ လီႁႂ်ႈပိူၼ်ႈၼႃႇ။ ဢွၼ်ၵၼ်ၶတ်းၸႂ်ႁႃသိုဝ်ႉ ႁႂ်ႈလႆႈ 789 ၼႃႇ၊ 789 ၶိုၼ်ႈတီႈတူဝ်ႁဝ်းၼႃႇ။ ႁဵတ်းၸိူင်ႉၼၼ်ၼႃႇ တေလႆႈပဵၼ်ၵူၼ်းသထေး တေလႆႈပဵၼ်ၽူႈၼမ်းပိူၼ်ႈ တေလႆႈပဵၼ်ၽူႈဢွၼ်ႁူဝ်ပိူၼ်ႈၼႃႇ။ ၼႃႇ မိူဝ်ႈၼႆႉလႆႈၵႂၢမ်းဢၼ်ၶမ်ဝႆႉၼႂ်းၸႂ်သွင်ၶေႃႈၵေႃႈ မႃးလၢတ်ႈမူတ်းဢႃႈ။ ၶေႃႈထီႉၼိုင်ႈတႄႉ ပေႃးပဵၼ်ၵူၼ်းယိပ်းငိုၼ်းၼမ်ၼမ်ၼႃႇ ၵေႃႈလူဝ်ႇ တီႈတူဝ်ႁဝ်းၼၼ်ႉ ယႃႇပေဝႆႉၵဝ်ႈသွင်တူဝ်။ ႁႂ်ႈၵႂႃႇမီးတၢင်းပၢႆၵေႃႈလႆႈ ႁႂ်ႈၵႂႃႇမီးၼႂ်းၵၢင်ၵေႃႈလႆႈ ၵဝ်ႈသွင်တူဝ်ၼၼ်ႉ မၼ်းၵေႃႈလီယူႇၼႃႇ။ တႄႇဝႃႈ တီႈတမ်ႇ သိုဝ်ႈသိုဝ်ႈတူဝ်ႁဝ်းၼၼ်ႉၼႃႇ ႁႂ်ႈပိူင်ႈၼႃႇ ႁႂ်ႈၵႂႃႇယူႇၼႂ်းၵၢင်ၵေႃႈလႆႈ ႁႂ်ႈယူႇတၢင်းပၢႆၵေႃႈလႆႈ ႁႂ်ႈယူႇတၢင်းငဝ်ႈၵေႃႈလႆႈၼႃႇ ၵဝ်ႈသွင်တူဝ်ၵေႃႈ ပဵၼ်ဢၼ်လီၵၼ်ၼႃႇ။ ၼၼ်ႉၶေႃႈထီႉၼိုင်ႈၼႃႇ။ ၶေႃႈထီႉသွင်သမ်ႉ သိုဝ်ႈသိုဝ်ႈတူဝ်ႁဝ်းၼၼ်ႉၼႃႇ 987 ပေႃးဢမ်ႇၼၼ်ၵေႃႈ 978 ၼႃႇ။ ဢႃႇၸၢၼ်ႇႁဝ်းမၼ်းဝႃႈ ငိုၼ်းၶဝ်ႈယၢပ်ႇ ပေႃးႁဝ်းဝႆႉသုင်ၵႃႈၼၼ်ႉ ႁႂ်ႈပိူင်ႈႁႂ်ႈတီႈတူဝ်ႁဝ်းၼၼ်ႉ ႁႂ်ႈၵႂႃႇယူႇတၢင်းႁူဝ်ၵေႃႈလႆႈ တၢင်းၵၢင်ၵေႃႈလႆႈ တၢင်းငဝ်ႈၵေႃႈလႆႈၼႃႇ မၼ်းၵေႃႈယူႇလႆႈယူႇ ယူႇလႆႈ မၼ်းလီယူႇၼႃႇ မၼ်းလီၵႄႈ တႄႇဝႃႈ တီႈယူႇၼၼ်ႉလူဝ်ႇ ဝၢင်းႁႂ်ႈမႅၼ်ႈတီႈၵႄႈ မိူၼ်ပိူၼ်ႈႁဵတ်းၵႃးၼၼ်ႉၼႃႇ ပေႃးပဵၼ်လေႃႉၼႃႈ ပေႃးပဵၼ်မၢၵ်ႇၼႃႈၵေႃႈ ႁႂ်ႈသႂ်ႇမၢၵ်ႇၼႃႈ၊ ပေႃးပဵၼ်မၢၵ်ႇလင်ၵေႃႈ ႁႂ်ႈသႂ်ႇမၢၵ်ႇလင်။ မၢၵ်ႇၵႃးၼႆႉ မၼ်းပဵင်းၵၼ်ၼႃႇ၊ မၢၵ်ႇၼႃႈၵေႃႈလဵၵ်ႉဢိတ်း မၢၵ်ႇလင်ၵေႃႈယႂ်ႇဢိတ်း မၼ်းပဵၼ်ၸိူင်ႉၼၼ်ၼႃႇ။ တူၺ်းသပိၼ်းၼႆႉ သပိၼ်းၵေႃႈ မၢၵ်ႇလင်ယႂ်ႇ မၢၵ်ႇၼႃႈလဵၵ်ႉ။ ဢၼ်ၼမ်ႇပၢတ်ႈၽူင်း မၢႆၽူင်းၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ၊ ႁဝ်းလူဝ်ႇဝၢင်းႁႂ်ႈမႅၼ်ႈတီႈ ဢၼ်တူဝ်မီးႁႅင်းၼၼ်ႉ တူဝ်လႂ်မီးႁႅင်း ဢၼ်လီလီၼၼ်ႉ ႁဝ်းလူဝ်ႇဝၢင်းႁႂ်ႈမႅၼ်ႈတီႈ။ ပေႃးဝၢင်းမႅၼ်ႈတီႈၵေႃႈ မၼ်းပၼ်ဢၵျူဝ်းၵူၼ်းႁဝ်းၵမ်းလဵဝ်။ ပေႃးဝၢင်းဢမ်ႇမႅၼ်ႈတီႈၵေႃႈ မၼ်းပၼ်ဢၵျူဝ်းၼႃႇ။ မၼ်းလီၵေႃႈလီလၢႆလၢႆၵူၺ်း မၼ်းမီးဢၵျူဝ်း။ ႁဝ်းလူဝ်ႇဝၢင်းႁႂ်ႈမႅၼ်ႈတီႈ။ ဢေႃႈၶႃႈ မိူဝ်ႈၼႆႉမႃးပွင်ႇလႅင်းပၼ် ၸိူင်ႉၼႆၵူၺ်းၼေႃႈ။ လႄႈၵေႃႈ တူၺ်းပၼ်မၢႆၽူင်း မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ်သူင်ႇမႃးၼမ်ဢႃႈ။ ၵူၺ်းၼႃႇ လုင်းသြႃႇတေတူၺ်းပၼ်ၵူႈၵေႃႉယူႇ၊ တေတူၺ်းပၼ်ၵူႈၵေႃႉၵေႃႉ ဢၼ်တႅမ်ႈမႃးၼၼ်ႉ တေတႅမ်ႈၶိုၼ်းၵႂႃႇပဵၼ်လိၵ်ႈတႆးၼႃႇ၊ တေတွပ်ႇပၼ်ၵူႈၵေႃႉ။ တွပ်ႇၵူႈဝၼ်းၼႃႇ၊ တွပ်ႇၸွမ်းၵူႈဝၼ်းၼႃႇ၊ ဢမ်ႇတူၵ်းၽႂ်ၵေႃႉၼႃႇ။ 0649488914။ တူဝ်ငိုၼ်းဢၼ်ႁႅင်းႁႅင်းၼႆႉၼႃႇ၊ တူဝ်ငိုၼ်းၼႆႉပဵၼ် 3663၊ 4664၊ 5665၊ 9669 ၼႃႇ၊ တူဝ်ငိုၼ်းႁႅင်းႁႅင်းၼႃႇ။ ပေႃးသူထၢမ်ဝႃႈ မၢႆၽူင်းၶႃႈၼႆႉ ၸွင်ႇမီးငိုၼ်းႁႃႉ လုင်းသြႃႇၼႆ၊ ပေႃးသူထၢမ်လုင်းသြႃႇ သူၸဝ်ႈတူၺ်းလူး ၸွင်ႇမီးဢၼ်လုင်းသြႃႇလၢတ်ႈၼႆႉ။ မၢႆၽူင်းသထေး ထႅင်ႈမဵဝ်းၵူၺ်း။ မၢႆၽူင်းသထေး လူဝ်ႇမီး 87899 ၼႃႇ။ ဢၼ်ၼႆႉ မၢႆၽူင်းသထေး 87899 ၼႃႇ၊ 87899 ဢၼ်ၼႆႉ မၢႆၽူင်းသထေးၼႃႇ တႃႇၵူၼ်းၸၢႆးၸႂ်ႉ။ ပေႃးပဵၼ်ၵူၼ်းယိင်းၶႃႈ 82899 ၼႃႇ၊ ၼႆႉ မၢႆၽူင်းသထေး 82899 ၼႃႇ တႃႇသထေးၶဝ်ၸႂ်ႉ။ ပေႃးၽႂ်ၸႂ်ႉၵေႃႈ ပဵၼ်သထေး။ 0828682899။ ဢၼ်ၼႆႉ မၢႆၽူင်းသထေး တူဝ်ၼပ်ႉသထေး မၢႆၸၢၵ်ႈလၢတ်ႈသထေးၼႃႇ။ ပေႃးဝႃႈ တူဝ်လဵၵ်ႉတူဝ်လွၵ်းၵေႃႈ ပိူၼ်ႈႁွင်ႉဝႃႈ တူဝ်လဵၵ်ႉလဵၵ်ႉၼၼ်ႉၼႃႇ ပဵၼ်လုၵ်ႈပဵၼ်လၢင်းၼၼ်ႉၼႃႇၼေႃႈ ပဵၼ်လုၵ်ႈပဵၼ်လၢင်းၼႃႇ။ ဢၼ်ၼၼ်ႉၵေႃႈ တူဝ်လဵၵ်ႉလဵၵ်ႉၵေႃႈ မီးငိုၼ်းယူႇ တႄႇဝႃႈ မၼ်းမီးၼမ် မၼ်းတေမီးယူႇ။ တူဝ်လဵၵ်ႉၼႆႉ မီးငိုၼ်းၼႆႉ လိူမ်ႈမႃးတင်ႈတႄႇဢဝ် 2442 ၼႃႇ ဢၼ်ၼႆႉၵေႃႈ မီးငိုၼ်းၼႃႇ 2442 တၢင်းႁၵ်ႉလီ ငိုၼ်းလီၼႃႇ။ 3663 ဢၼ်ၼႆႉၵေႃႈ တၢင်းႁၵ်ႉလီ ငိုၼ်းလီ။ 4664 ဢၼ်ၼႆႉၵေႃႈ မေႃလၢတ်ႈမေႃၸႃ ၽႂ်ယူႇၸမ်ႁဝ်း ၵျေႃႇၸႂ်သိူဝ်းၸႂ် ၼၼ်ႉၵေႃႈ တၢင်းႁၵ်ႉလီမိူၼ်ၵၼ်။ မေႃၵျေႃႇမေႃပျေႃႇၼႃႇ ၸႂ်ၵျေႃႇၸႂ်သိူဝ်းၼႃႇ 4664 ၼႆႉၼႃႇ။ 5665 ဢၼ်ၼႆႉၵေႃႈ မီးငိုၼ်းၼႃႇ မီးငိုၼ်း ၼၼ်ႉၵေႃႈ တၢင်းႁၵ်ႉလီမိူၼ်ၵၼ် ပိင်ႇၺႃႇၵေႃႈယႂ်ႇၼႃႇ ၽႂ်ယူႇၸမ်ၵေႃႈ ၵတ်းယဵၼ်ၸႂ်ၼႃႇ 5665။ မၼ်းမီးၸိူင်ႉၼႆ တူဝ်ငိုၼ်း။ ပေႃးၶႂ်ႈထၢမ်ဝႃႈ ၸွင်ႇတေမီးငိုၼ်း တွင်ႇငိုၼ်းၼမ်ၼႆ လူဝ်ႇပဵၼ်ၵူႈဢၼ်မီးငိုၼ်းၸိူင်ႉၼႆၶႃႈၼႃႇ။ ၵူႈတီႈမီးငိုၼ်းၼႃႇ လိၼ်ၼမ်ႉလူမ်းၾႆးၼႃႇ။ 0619957895 ဢၼ်ၼႆႉလီယူႇၼႃႇ ဢၼ်လီယူႇ တႄႇဝႃႈ မၼ်းလီတၢၼ်ႇ သမ်ႇလပ်ႉႁဝ်းၵူၺ်းၼႃႇ သမ်ႇလပ်ႉၵူၼ်းႁဝ်းႁဵတ်းၵိၼ်ႁႃၵိၼ်ၼႆႉၵူၺ်း မၼ်းလီၸိူင်ႉၼႆၵူၺ်း မၼ်းလီမွၵ်ႈႁဵတ်းၵၢၼ်ၵိၼ် ငိုၼ်းဢၢၼ်ႇသႅၼ်မၼ်းၼႃႇ 7 8 9 သႅၼ် 1 လၢၼ်ႉ 4 5 လၢၼ်ႉ 5 6 လၢၼ်ႉ မၼ်းၵေႃႈၸႂ်ႉလႆႈယူႇ။ ပေႃးမီး 10 လၢၼ်ႉၶိုၼ်ႈၼိူဝ်တႄႉ ပိူၼ်ႈၸႂ်ႉ ပေႃးမိူၼ်ၼႆတႄႉ မၼ်း ပိူၼ်ႈပိၵ်ႉၽၵ်းတူဝႆႉၼႃႇ 99 မၼ်းယူႇတီႈတူဝ်မၼ်းၼႃႇ ၼႃႇ ပေႃး 10 လၢၼ်ႉၶိုၼ်ႈၼိူဝ်တႄႉ ပိူၼ်ႈၸႂ်ႉ ပေႃးဢမ်ႇပႆႇတဵမ် 10 လၢၼ်ႉတႄႉ ၸႂ်ႉလႆႈယူႇ။ ပေႃးမီးငိုၼ်း 10 လၢၼ်ႉပၢႆၵေႃႈ သိုဝ်ႉမႂ်ႇၼႃႇ ၸူဝ်ႈဢမ်ႇပႆႇထိုင် 10 လၢၼ်ႉၵေႃႈ ၸႂ်ႉၼႆၵွၼ်ႇၼႃႇ။ ၵေႃႈမႅၼ်ႈႁႃႉ လုင်းသြႃႇမႃးလၢတ်ႈၵမ်းလဵဝ်ၼႃႇ 99 ၼႃႇ။ 0906635489 ၼႃႇ မၼ်းမီးသုၼ်ၼႃႇ မီးသုၼ်ၼမ် ပေႃးၵႂႃႇသိုဝ်ႉၼႆ သုၼ်ႁႂ်ႈဢဝ်တူဝ်လဵဝ်ၵူၺ်း သုၼ်လူဝ်ႇလႆႈတူဝ်လဵဝ်ၵူၺ်းၶႃႈ။ ပေႃးမၢႆၽူင်းၼႆ သုၼ်လူဝ်ႇမီးတူဝ်လဵဝ်ၵူၺ်း ယႃႇႁႂ်ႈမီးၼမ်။ ပေႃးမီးသုၼ်ၼမ်ၼႆ မိူၼ်ၼင်ႇထူင်ႁူဝ်ႈ မိူၼ်ထွင်းႁူဝ်ႈ မိူၼ်ပုင်းႁူဝ်ႈ မိူၼ်ႁိူဝ်းႁူဝ်ႈၼႃႇ သူၸဝ်ႈၸဵၼ်းၸႃး တူၺ်းႁိူဝ်းဢၼ်ႁေႃႈၼိူဝ်ၼမ်ႉၼၼ်ႉ ပေႃးမီးႁူးၼႆ ၵႂႃႇဢမ်ႇလႆႈ မၼ်းႁေႃႈဢမ်ႇလႆႈၵမ်းလဵဝ်ၼႃႇ။ သၢႆၼမ်ႉပွၼ် 09884 ၼေႃႈ ဢၢၼ်ႇတၼ်းၼႃႇ။ ၼၢင်းၶမ်းဢိင်ႇ 0860688562 ၵေႃႈ သိုဝ်ႉမၢႆၽူင်းၼႆႉၼႃႇ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း။ သူဢဝ်ႁႅင်းသုၼ်ၼမ်ပဵၼ်ၼၼ်ႉၼႃႇ ၼႃႇ ၵေႃႈသိုဝ်ႉထႅင်ႈၼႃႇ ၵေႃႈသိုဝ်ႉထႅင်ႈ သုၼ်ဢဝ်တူဝ်လဵဝ်ၵူၺ်း။ ၸူမ်းမႃးၶႃႈ လုင်းသြႃႇဝႃႈ ၸူမ်းမႃးၶႃႈ ၶွပ်ႈၸႂ်လုင်းသြႃႇႁဝ်းလၢတ်ႈပၼ်ၼႆဝႃႈ ပွင်ႇၸႂ်ၵႂႃႇၵေႃႈၼေႃႈ။ ၸူမ်းမႃး လုင်းသြႃႇၵေႃႈၸူမ်းမႃး ပေႃးလုင်းသြႃႇလၢတ်ႈႁႂ်ႈလႆႈ သူၸွင်ႇ ပေႃးသူပွင်ႇၸႂ်ၼႆ ႁဝ်းၸူမ်းဢႃႈ။ သူဢဝ်ၵႂႃႇလၢတ်ႈၼႄလုၵ်ႈလၢၼ်သူၼႃႇ၊ ဢဝ်ၵႂႃႇလၢတ်ႈၼႄတႆးၵေႃႉသူၼႃႇ၊ ဢဝ်ၵႂႃႇလၢတ်ႈၼႄပီႈၼွင်ႉသူ။ ပေႃႈမႄႈပီႈၼွင်ႉႁဝ်းမီးမိူင်းတႆး၊ တႆးၵေႃႉႁဝ်းၵေႃႈမီးမိူင်းတႆး၊ ၸိူဝ်ႉၶိူဝ်းႁဝ်းၵေႃႈမီးမိူင်းတႆး၊ ၼႃႉဢႃပေႃႈလုင်းႁဝ်းၶဝ်ၵေႃႈမီးမိူင်းတႆး။ ၶဝ်ယူႇမိူင်းတႆး ၶဝ်ဢမ်ႇလႆႈထွမ်ႇလုင်းသြႃႇလၢတ်ႈ။ သူတူၺ်းႁေ ပေႃးသူပွင်ႇၸႂ် သူလၢတ်ႈမိူဝ်းၼႃႇ၊ လၢတ်ႈမိူဝ်းပေႃႈၽႂ်မႄႈမၼ်း၊ လၢတ်ႈမိူဝ်းၼႃႉၽႂ်ဢႃမၼ်းၼႃႇ၊ ၸႂ်ႉဢၼ်လွတ်ႈၽေးမၼ်းၼႆၼႃႇ၊ ၸႂ်ႉဢၼ်လွတ်ႈၽေး။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တူင်ႇယၢင်ႇႁႂ်ႈမီးတူဝ်လဵဝ်ၵူၺ်း ဝႃႈၼႆမိူဝ်းၼႃႇ။ ပေႃးၵႂႃႇသိုဝ်ႉၼမ်ႉပတ်ႉၽူင်းၼႆ တူင်ႇယၢင်ႇဢဝ်တူဝ်လဵဝ်ၵူၺ်းၼႃႇ ၼႆဝႃႈၸိူင်ႉၼၼ်ၼႃႇ။ ပေႃးတူင်ႇယၢင်ႇၼႆ ပဵၼ်ယေႃးၵႃႇၼႃႇ။ တူင်ႇယၢင်ႇႁႂ်ႈမီးတူဝ်လဵဝ်ၵူၺ်း ဝႃႈၼႆၼႃႇ။ ပေႃးလၢတ်ႈၵႂၢမ်းၸိူင်ႉၼႆ ၶဝ်ပွင်ႇၵၼ်လႄႈ။ ပေႃးဝႃႈသုၼ်ၼႆၼႆႉ ၶဝ်ပွင်ႇ သုၼ်ၼႆႉပဵၼ်ၵူၼ်းတႆးပၢၼ်မႂ်ႇလၢတ်ႈၵၼ်ၼႃႇ။ ၵူၼ်းပၢၼ်ၵဝ်ႇၼႆႉ ၶဝ်ႁွင်ႉတူင်ႇယၢင်ႇၼႃႇ ဝႃႉၼႃႇ။ ဝႃႈႁႂ်ႈမီးတူဝ်လဵဝ်ၵူၺ်းၼႃႇ၊ ပေႃးမီးသွင်သၢမ်တူဝ် ငိုၼ်းႁူဝ် ဝႃႈၼႆ။ ထူဝ်းမိူဝ်းလၢတ်ႈၶဝ် မိူဝ်ႈလဵဝ်ၼႆႉ လိူင်ႇၼႃႇ။ လုင်းသႅင်မိူဝ်း ၵူၺ်းၵႃႈ ၵႃႈဝႃႈ တီႈလွႆလႅမ်ၼႆႉၵေႃႈ 200,000 ဝႃႈ 500,000 ဝႃႈ လုင်းသႅင်မိူဝ်းထၢမ်တူၺ်း။ ပေႃးဢၼ်လီလီၵေႃႈ ၵၢင်ႈၵေႃႈ ၶဝ်ၵေႃႈမႃးလၢတ်ႈၵေႃႈ ၸႃႉလီၼႆႉ ၶဝ်ဝႃႈ ၸႃႉလီၼႆႉ ၸႃႉလီၼႆႉ 200,000 ၼႆႉ ၶဝ်လၢတ်ႈၸိူင်ႉၼၼ်။ ဢၼ်ၼႆႉၵေႃႈ 06317 ဢၼ်ၼႆႉ 31 ၼႆႉ မၼ်းလီၶႃႈ၊ 31 ၼႆႉ မၼ်းလီ ဢဝ်ပႅတ်ႈ။ 097861876 ဢၼ်ၼႆႉ မၼ်းလီၶႃႈ၊ 18 ၵေႃႈ မၼ်းလီ၊ 76 ၵေႃႈ မၼ်းလီၶႃႈ၊ ဢၼ်ၼႆႉ မၼ်းလီၼႃႇ။ 0979489885 ယၢင်ႇၼႆ ယွတ်ႈ ၸူဝ်ႈၶၢဝ်းၵဵင်းမႆႇ ပေႃးႁႂ်ႈၶႅမ်ႉၶႅမ်ႉၵေႃႈ တေၵႃႈၼေႃႈ၊ ပေႃးႁႂ်ႈၶႅမ်ႉၶႅမ်ႉ ႁႂ်ႈလူဝ်ႇမီးတူဝ်ငိုၼ်းႁေ တူဝ်မဵတ်ႉတႃႇႁေ ၼႆ မဵတ်ႉတႃႇ တူဝ်မဵတ်ႉတႃႇတႄႉ 624 426 ဢၼ်ၼႆႉ ပိူၼ်ႈႁွင်ႉမဵတ်ႉတႃႇလူင်ၼႆႉ ႁႂ်ႈပိၼ်ႇၵႂႃႇပိၼ်ႇမႃးလႆႈမူတ်းဢႃႈ။ 624 426 462 ၼႃႇ။ သီႇတူဝ်ၼႆႉ ႁႂ်ႈၸပ်းၵၼ်ၼႆႉ 624 426 ၼႃႇ သၢမ်တူဝ်။ ပေႃးႁူၵ်းၵေႃႈ ႁႃႈ ၼၼ်ႉၼႃႇ သီႇတူဝ်။ မၼ်းၸင်ႇဝႃႈ 42 ၼႃႇ 65 ၼႃႇ မီးသီႇတူဝ်ၼႃႇ။ 4265 6542 ၼႃႇ မီးသီႇတူဝ်။ 6 ၼႃႇ 5642 သီႇတူဝ်။ တႄႉၼႆႉ မဵတ်ႉတႃႇ ပေႃးႁႃမဵတ်ႉတႃႇ မဵတ်ႉတႃႇလီၵေႃႈလီ မဵတ်ႉတႃႇလီၼႆႉ ပိူၼ်ႈၶႂ်ႈႁဵတ်းၵေႃႉႁဝ်း ၼႃႇ မၢႆၽူင်းမဵတ်ႉတႃႇ 0946861945 ဢၼ်ၼႆႉတႄႉ လီဝႃႈ။ 063521 ဢမ်ႇလီ ဢၼ်ၼႆႉ 21 ၵေႃႈဢမ်ႇလီ 18 ၵေႃႈဢမ်ႇလီ။ ဢၼ်ၼႆႉ လူႉၵႂႃႇသွင်ၵူႈၼႃႇ၊ 21 ၵူႈၼိုင်ႈ 18 ၵူႈၼိုင်ႈ လူႉၵႂႃႇ။ ဢၼ်ၼႆႉ လူဝ်ႇပႅတ်ႈႁႂ်ႈၼႃႇ။ 0846997765 ဢၼ်ၼႆႉ ဢမ်ႇလီၶႃႈ၊ 76 ၼႆႉ ဢမ်ႇလီ။ 76 67 ၼႆႉ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈ။ 063530 ၶိုၼ်ႈၵႂႃႇယဝ်ႉ။ ပေႃးမႃးၼမ်ၵေႃႈ လႅၼ်ႈဝႆးၼေႃႈ၊ လုင်းသႃႇဢၢၼ်ႇတၼ်းၼႃႇ။ 0979848885 ၸႂ်ႉၵႂႃႇလႃႈၼေႃႈ၊ မၼ်းမီးၽေးႁင်းဢၼ်ၼႆႉ ၼႃႇ မၼ်းမီးၽေးႁင်း။ 613 ဢႃႉ 13 ၵေႃႈဢမ်ႇလီ 13 ၵေႃႈဢမ်ႇလီ 31 ၵေႃႈဢမ်ႇလီ ၼႃႇ။ သိုဝ်ႉဢၼ်လွတ်ႈၽေးၵႃႈ။ ဢၼ်ၼႆႉ သၼ်လွႆမိူင်းတႆးဝႃႈ 0637687178 ဢၼ်ၼႆႉ ဢမ်ႇလီသေဢိတ်းၵႃႈ။ ငဝ်းမၼ်းပဵၼ် 37 ဝႃႈ 76 ဝႃႈၼႆႉ ဢၼ်ၼႆႉ လီၵူဝ်ၼႆႉ လီၵူဝ်။ သၼ်လွႆမိူင်းတႆးၼႆႉ ၵႂႃႇသိုဝ်ႉမႃးၼႆႉ မၼ်းလီသေဢိတ်းၼႃႇ ဢဝ်ပႅတ်ႈႁႂ်ႈလႃႈ။ 0944500372 ဢၼ်ၼႆႉၵေႃႈဢမ်ႇလီ၊ 00 ၵေႃႈဢမ်ႇလီ၊ 37 ၵေႃႈဢမ်ႇလီ၊ 72 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ 08357889 ၶိုၼ်ႈၵႂႃႇဢၢၼ်ႇတၼ်း။ ပိူၼ်ႈမေႃတၢင်ႇၸိုဝ်ႈၶႅမ်ႉၶႅမ်ႉႁႂ်ႈၼႆၶႃႈ။ ယွတ်ႈႁုၼ်ႈမႂ်ႇ တႃႇသိုပ်ႇသၢႆၸႂ်ၸိူဝ်ႉၶိူဝ်း။ 0635308120 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 81 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ။ 0618878708 ဢၼ်ၼႆႉဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 08 ၵေႃႈဢမ်ႇလီၼႃႇ၊ ဢမ်ႇလီၶႃႈ။ ဢဝ်ပႅတ်ႈတီႈလႂ်။ 09944765 ဢလူဝ်းလူဝ်းၼႆႉ သုၼ်မီးတူဝ်လဵဝ်ၵေႃႈၸႂ်ႈ တႄႇမီး 76 ဢႃႈ၊ 76 ၼႆႉမၼ်းလီၶႃႈ။ 76 ၼႆႉမၼ်းလီၶႃႈ ပႅတ်ႈ။ 0617121221 ၼႆႉမၼ်းလီၶႃႈ။ သၼ်လွႆမိူင်းတႆး ၸူမ်းယဝ်ႉၶႃႈ။ 0941263617 မၼ်းမီး 12 ပေႃးမီး 12 ၼႆႉ ယႃႇပေၸႂ်ႉ၊ 1221 ယႃႇပေၸႂ်ႉ။ 67 ၼႆႉ သၢႆၼမ်ႉပွၼ်ၼႆႉ မီး 67 ၼႆႉ ဢဝ်ပႅတ်ႈႁႂ်ႈၼႃႇ။ 0984835567 ၼႃႇ၊ 67 ၼႆႉမၼ်းလီ လီၵူဝ်ဢႃႈ 67 ၼႆႉ။ လုင်းသြႃႇၵေႃႈ ၶတ်းၸႂ်ဢၢၼ်ႇယဝ်ႉၼႆ မၼ်းတၼ်းၼႃႇ မၼ်းၶိုၼ်ႈဝႆးၼႃႇၼေႃႈ။ 08319 မၼ်းၶိုၼ်ႈၵႂႃႇ 0946637 ဢၼ်ၼႆႉဢမ်ႇလီၶႃႈ၊ 37 ၼႆႉဢမ်ႇလီ ဢမ်ႇလီ။ 0979489885 ၸႂ်ႉၵႂႃႇ ယႃႇပေၸႂ်ႉႁိုင်ၼႃႇ၊ ယႃႇပေၸႂ်ႉႁိုင်၊ ၸႂ်ႉၵႂႃႇၸူဝ်ႈၶၢဝ်းၼႃႇ ၼႃႇ။ မီးငိုၼ်းဢဝ်ၵေႃႈ သိုဝ်ႉလီလီမၼ်း ႁႅင်းဢႃႈ မၼ်းႁႅင်း။ မၢႆၽူင်းမၢင်ၵေႃႉၵေႃႈ ၸႂ်ႉလႆႈ၊ ၽေးၵေႃႈမၼ်းမီးၵေႃႈ ငိုၼ်းၵေႃႈမၼ်းမီး၊ ၽေးၵေႃႈမၼ်းမီး၊ ၽေးၵေႃႈမီး ငိုၼ်းၵေႃႈမီး။ လုင်းသြႃႇၵေႃႈဝႃႈ ၸႂ်ႉၵႂႃႇလႃႈ၊ ၵေႃႈဝႃႈ မၼ်းမီးၽေး ၼႃႇ မၼ်းမီးၽေး ငိုၼ်းမီး ၵေႃႈယဝ်ႉလႃႈ မီးငိုၼ်းၵေႃႈ ၼႃႇ။ ပေႃးဝႃႈ ပေႃးပဵၼ်လႆႈၼႆၼႃႇ ပေႃးႁႃလႆႈၼႆ ႁႂ်ႈမီးတူဝ်ငိုၼ်း တူဝ်ငိုၼ်းၼႃႇ တူဝ်ငိုၼ်းၼႆႉ တူဝ်ငိုၼ်းမီးယူႇလၢႆၵူႈ ၵေႃႈလိူၵ်ႈႁႂ်ႈသွင်ၵူႈၵႃႈ 56 65 ၶႅမ်ႉမႃး ၶႅမ်ႉမႃးၼႆ ႁႂ်ႈမီးၼႂ်းမၢႆၽူင်းသူလႃႈ 56 65 ႁႂ်ႈမီးၵူႈၵႃႈ 46 64 ၼႆႉၵေႃႈ ႁႂ်ႈမီးၵူႈ ၼႃႇ 69 96 ၵေႃႈလႆႈ 36 63 ၵေႃႈလႆႈ 24 42 ၵေႃႈလႆႈ ႁႂ်ႈမီးၵူႈ ႁႂ်ႈယႃႇပေလွတ်ႈၵႃႈ။ ပေႃးၵႂႃႇလိူၵ်ႈမၢႆၽူင်းၼႆႉ ၶႅမ်ႉၵူႈတူဝ်ၼႆႉ ထၢမ်တူၺ်း ဢမ်ႇၸႂ်ႈ ဝူၼ်ႉတူၺ်းၼႂ်းၸႂ်ဢႃႈ တွင်းမီးငိုၼ်းႁႃႉၼႆႉ ၼႃႇ တွင်းမီးငိုၼ်းႁႃႉၼႃႇ ၵူႈဢၼ်ပဵၼ်ငိုၼ်း 57 ၼႆႉၵေႃႈ မၼ်းပဵၼ်လၢတ်ႈၵႂၢမ်းလႅတ်းၵူၺ်း မၼ်းၸႂ်ႈငိုၼ်းၼႃႇ။ 48 ၼႆႉၵေႃႈ မၼ်းပဵၼ်ၵူၼ်းတီႈသတိဝီႇရိယတူဝ်ၼႃႇ မၼ်းၸႂ်ႈငိုၼ်းၼႃႇ။ 44 ပဵၼ်ၵူၼ်းလၢတ်ႈဝႆး ပဵၼ်ၵူၼ်းတၢင်းမေႃလၢတ်ႈမေႃၸႃၵူၺ်း မၼ်းၸႂ်ႈငိုၼ်းၼႃႇ။ 45 ပဵၼ်ၵူၼ်းမီးပိၺ်ႇၺႃႇၼႃႇ မၼ်းၸႂ်ႈငိုၼ်းၼႃႇ။ တူဝ်ဢမ်ႇၸႂ်ႈငိုၼ်းၼမ်ၼႃႇ 77 ၸိူဝ်းၼႆႉ ပဵၼ်ၵူၼ်းႁဵတ်းၵၢၼ်ၵႆႉ တႄႇမၼ်းၸႂ်ႈငိုၼ်း။ ဢၼ်တီႈပဵၼ်ငိုၼ်းၼႆႉ လုင်းသြႃႇၵေႃႈ ၵႆႉလၢတ်ႈၵႄႈ လိူၵ်ႈမႃးလၢတ်ႈၼႄသူၸဝ်ႈ ႁႂ်ႈတွင်းငၢႆႈငၢႆႈၼၼ်ႉၼႃႇ။ 56 65 46 64 24 42 36 63 828 787 878 ၼၼ်ႉၼႃႇ မၼ်းပဵၼ်ငိုၼ်းၼႃႇ ၸိူဝ်းၼႆႉ ပဵၼ်ငိုၼ်းၼႃႇ။ ပေႃးသူၸဝ်ႈၸႂ်ႉဢၼ်မီးငိုၼ်းၼႆ သူၸဝ်ႈတေႁူႉဝႆႉဝႃႈ ၸႂ်ႉမႃး 3 လိူၼ်ၼေႃႈ ၸႂ်ႉမႃး 6 လိူၼ်ၼေႃႈ မိူဝ်ႈလဵဝ်ၼႆႉ ၶမ်းၵေႃႈလႆႈသိုဝ်ႉမႃးၼမ် ငိုၼ်းၵေႃႈလႆႈၵဵပ်းလႆႈႁွမ်ၼမ်ၼႆ သူၸဝ်ႈႁူႉၵေႃႉလဵဝ်။ ယေႃးၵႃႇတၢင်းပဵၼ်ၵေႃႈဢမ်ႇမီး။ 0900514406 မၼ်းလီၶႃႈ။ ယွတ်ႈႁုၼ်ႈမႂ်ႇ တႃႇသိုပ်ႇၸႂ်ၸိူဝ်ႉၶိူဝ်း မၢႆၽူင်းသူၸဝ်ႈၼႆႉ မၼ်းပႆႇလီ ႁႃသိုဝ်ႉမႂ်ႇၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်း သုၼ်ဢဝ်တူဝ်လဵဝ်ၵူၺ်း။ မၼ်းတွင်ႈမီးလၢႆး လုင်းသြႃႇ။ သူၵေႃႈ ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် တႅမ်ႈမၢႆၽူင်းလုင်းသြႃႇ ႁႂ်ႈၵေႃႈ တႅမ်ႈၸိုဝ်ႈလုင်းသြႃႇၼႆႉ လၢႆးတေၶိုၼ်ႈ။ ပေႃးလၢႆးၶိုၼ်ႈယဝ်ႉၼႆ လုင်းသြႃႇတေသူင်ႇပၼ် သိုဝ်ႉတူဝ်လႂ်လီ သိုဝ်ႉတူဝ်လႂ်ဢမ်ႇလီ ၼႃႇ။ မၢင်ၵေႃႉ ၶဝ်တေမႃးသိုဝ်ႉတီႈလုင်းသြႃႇၵေႃႈ ၶဝ်ပႆႇၸၢင်ႈမႃး၊ ငိုၼ်းၶဝ်တိုၵ်ႉၵႄႇ၊ ၶဝ်တိုၵ်ႉၵဵပ်းငိုၼ်း ငိုၼ်းပႆႇၼမ်ၼႆၵေႃႈဝႃႈ ငိုၼ်းပႆႇပေႃးလူင်းသေ ၵဵပ်းငိုၼ်းၵွၼ်ႇ ၸူႉငိုၼ်းၵွၼ်ႇ ၼႃႇ ႁွမ်ငိုၼ်းၵွၼ်ႇ ပေႃးမီးငိုၼ်းၼမ် ဢဝ်ဝႆႉမိူဝ်းသိုဝ်ႉဢၼ်လီလီ တေႃႈလဵဝ်ၼႆႉ ၸႂ်ႉလႅင်းၵွၼ်ႇ လၢတ်ႈပၼ်ႁဝ်း ဢၼ်တီႈပေႃးၸႂ်ႉထႅင်ႈလူး ၼႆ လုင်းသြႃႇၵေႃႈ သူင်ႇၵႂႃႇပၼ်ၶဝ် သူင်ႇၵူႈၵေႃႉ သူၸဝ်ႈ ၸိူဝ်းဢၼ်တႅမ်ႈမၢႆၽူင်းလုင်းသြႃႇၼၼ်ႉ ၶိုၼ်ႈလၢႆးၼႃႇ။ ပေႃးၶိုၼ်ႈလၢႆးၼႆ လုင်းသြႃႇသူင်ႇပၼ်ၵူႈၵေႃႉ။ ဝႃႈ ပိူဝ်းထူဝ်းလုင်းသြႃႇမိူင်းလီၼႃႇ သြႃႇၶူးမိူင်းလီၼႆႉ မီးဢၼ်ၶိုၼ်ႈလၢႆးၼေႃႈ 098 ၼႃႇ 098 789 789 3568 ၼႃႇ 3568 ၼႃႇ ထႅင်ႈၵမ်းၼေႃႈ 098 789 3568 ၼႃႇ။ ပေႃးသူၸဝ်ႈဢမ်ႇၶႂ်ႈထူဝ်းၵေႃႈ သူၸဝ်ႈၵူတ်းလူင်းၼႂ်းၶိူင်ႈသူ ၵူတ်းလူင်းယဝ်ႉၵေႃႈ တႅမ်ႈၸိုဝ်ႈၵမ်းလဵဝ်ဢႃႈ သြႃႇၶူးမိူင်းလီ ၼႃႇ လုင်းသြႃႇၶူးမိူင်းလီ ၼႆၵေႃႈလႆႈၼႃႇ သြႃႇၶူးမိူင်းလီ ၼႆၵေႃႈလႆႈၼႃႇ သြႃႇမိူင်းလီ သြႃႇၶူးမိူင်းလီ ၼႃႇ။ ပေႃးသူတႅမ်ႈၸိူင်ႉၼၼ်ၼႆ ၶိုၼ်ႈမႃး ပေႃးၶိုၼ်ႈၸိုဝ်ႈမႃးၵေႃႈ သူင်ႇလိၵ်ႈတႆးမႃး ၼႃႇ တႅမ်ႈလိၵ်ႈတႆး ၽိုၵ်းတႅမ်ႈလိၵ်ႈတႆး ၼႃႇ ၽိုၵ်းတႅမ်ႈလိၵ်ႈတႆး တႅမ်ႈမႃး ၼႃႇ။ ပေႃးဝႃႈဢမ်ႇတႅမ်ႈလိၵ်ႈတႆးမႃးၵမ်း လုင်းသြႃႇသူင်ႇၵႂႃႇ သူဢမ်ႇမေႃဢၢၼ်ႇၼႃႇ။ ပေႃးသူတႅမ်ႈလိၵ်ႈတႆးမႃးတႄႉ လုင်းသြႃႇတေဝႃႈ ဢေႃႈ ၵေႃႉၼႆႉမၼ်းမေႃလိၵ်ႈတႆးလူးၼႆ လုင်းသြႃႇသူင်ႇပၼ်သူ သူင်ႇပၼ်သူၸဝ်ႈတူၺ်း ႁႂ်ႈသူၸဝ်ႈလႆႈႁူႉဝႃႈ သိုဝ်ႉတူဝ်လႂ်လီ သိုဝ်ႉတူဝ်လႂ်ဢၼ်လွတ်ႈၽေး သိုဝ်ႉတူဝ်လႂ်မီးငိုၼ်း ၼႃႇ သိုဝ်ႉၸိူဝ်းလႂ်မီးငိုၼ်း ၸႅၵ်ႇတင်းဝၼ်းဢႃႈ မိူဝ်ႈလဵဝ်ၼႆႉ ၸႅၵ်ႇၵူႈဝၼ်းဢႃႈ ၶၢဝ်းတၢင်းမႃး 2 ပီၼႆႉ ၸႅၵ်ႇၵူႈဝၼ်း ၸႅၵ်ႇၵူႈဝၼ်းဢႃႈ ဢမ်ႇပႆႇၸႂ်ႈၵေႃႉၵေႃႈ ပေႃးဝႃႈတႆးၵေႃႉလုင်းသြႃႇၼၼ်ႉ ၽူင်းလုင်းသြႃႇတႃႇလုၵ်ႈမၼ်းမီး 5000 ၼႃႇ 5000 ဢႃႈ မၼ်းတဵမ်ဢႃႈ။ ဢၼ်ၼၼ်ႉၼၼ်ႉၸိုဝ်ႈ ၸူးသူးသူရိယ ၼႃႇ ၼႃႇ ၸူးသူးသူရိယ တဵမ် 5000 ဢႃႈ ဢၼ်ႁပ်ႉတႆးၵေႃႉဢမ်ႇလႆႈ။ လုင်းသြႃႇၵေႃႈတင်ႈထႅင်ႈၶိူင်ႈၼႃႇ ၶိူင်ႈဢၼ်တေႃႈလဵဝ်ၼႆႉ ၶိူင်ႈဢၼ်ႁဝ်းလၢတ်ႈတေႃႇသူတေႃႈလဵဝ်ၼႆႉ ဢၼ်တီႈႁဝ်းလၢတ်ႈတေႃႇသူၸဝ်ႈၼႆႉဝႃႈ သူရိယသႅင်မိူင်း ၼႃႇ ပဵၼ်လိၵ်ႈထႆး သူရိယသႅင်မိူင်း။ တီႈလုင်းသြႃႇသႂ်ႇလိၵ်ႈထႆးၼႆႉ ပေႃးဝႃႈၵမ်ႈၼမ်ၼႆႉ ၵူၼ်းမႃးယူႇမိူင်းထႆး ဢၢၼ်ႇလိၵ်ႈထႆးႁူႉၼမ် ၼႃႇ။ ပေႃးႁဝ်းသႂ်ႇဢင်းၵိတ်ႉ ၵူၼ်းၼႂ်းမိူင်းတႆးႁဝ်းႁူႉၵူၺ်း ၵူၼ်းၼႂ်းမိူင်းထႆးဢမ်ႇႁူႉ။ ပေႃးႁဝ်းသႂ်ႇလိၵ်ႈတႆး မၢင်ဢၼ်ၵေႃႈ ယူႇတီႈမိူင်းၼွၵ်ႈ သမ်ႉမၼ်းဢၢၼ်ႇလႆႈ။ တႆးၵေႃႉလုင်းသြႃႇမၼ်းမီးၼမ် ယူႇတီႈမိူင်းဢေႃႉသထရေးလီးယႃး ၶဝ်ၵေႃႈၵႆႉထူဝ်းမႃးထၢမ်မၢႆၽူင်း။ ၶႃႈၽွင်ႈယူႇတီႈမိူင်းလၢဝ်း ပီႈၼွင်ႉတႆးႁဝ်းၼႆႉ ၵႂႃႇႁဵတ်းၵၢၼ်ပုၼ်ႉ ထူဝ်းမႃးထၢမ်။ ၶႃႈၽွင်ႈယူႇတီႈမိူင်း ဢိၼ်ႇတူဝ်ႇၼီးသျႃး ၵေႃႈထူဝ်းမႃးထၢမ်။ ၶႃႈၽွင်ႈထူဝ်းယူႇၼႂ်းမိူင်းမႃႇလေး ၼႂ်းမိူင်းမႃႇလေး ၼမ်မႃးၼမ်ဢႃႈ ၵမ်းၵမ်းထူဝ်းမႃး ၵႆႉၵႆႉထူဝ်းမႃး။ ၵေႃႈလုင်းသြႃႇၼႆႉ မီးၵူၼ်းႁူႉၸၵ်းလၢႆမိူင်း မိူင်းထႆးၵေႃႈမီး မိူင်းတႆးႁဝ်းၵေႃႈမီး ၼႃႇ။ မိူဝ်ႈၼႆႉ ၵူၼ်းလႃႈသဵဝ်ႈၶဝ် လူင်းသိုဝ်ႉထႅင်ႈၵွၼ်ႇၼႃႇ ၶဝ်လူင်းသိုဝ်ႉထႅင်ႈ ၶဝ်တေၵႂႃႇသိုဝ်ႉပႃး ၽလႃးတီႈမၼ်းတလေးၼႆဝႃႇ။ ၶဝ်တေၵႂႃႇသိုဝ်ႉၽလႃး ၶဝ်တေသိုဝ်ႉမၢႆၽူင်းၸွမ်း။ ၶဝ်ၵေႃႈထူဝ်းမႃး သိုပ်ႇၽူင်းမႃး လုင်းသြႃႇ ႁဝ်းတေၵႂႃႇမၼ်းတလေး ၵမ်းပေႃးႁွတ်ႈလၢၼ်ႉပိူၼ်ႈၶၢႆ ႁဝ်းတေပေႃႉထတ်းပုင် ႁႂ်ႈသူင်ႇပၼ်လုင်းသြႃႇ လိူၵ်ႈပၼ်ႁဝ်း လိူၵ်ႈပၼ်ႁဝ်း ႁႂ်ႈသွင်ဝိူင်း သွင်ဢၼ်လူး ၼႆဝႃႇ။ ၼၼ်ႉၼႃႇ ပီႈၼွင်ႉတႆး တၢင်းမိူင်းတႆးၵေႃႈ ထူဝ်းမႃးထၢမ် လုင်းသြႃႇယူႇတီႈၼႆႈၵေႃႈ ၸွႆႈလၢႆလၢႆမိူင်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိုဝ်ႈလုင်းသြႃႇၼၼ်ႉ တေမီးသၢမ်မဵဝ်းၼႃႇ။ ၼႂ်းၾဵတ်ႉပုၵ်ႉၼၼ်ႉ မီးသၢမ်မဵဝ်း။ ၸိုဝ်ႈဢင်းၵိတ်ႉၼၼ်ႉ ၸိုဝ်ႈ ၸူးသူးသူရိယ ၼႃႇ ဢင်းၵိတ်ႉ။ တၢင်းလိၵ်ႈထႆးၼႆႉတႄႉ ၸိုဝ်ႈ သူရိယသႅင်မိူင်း ၼၼ်ႉၼႃႇ ၼႃႇ။ ဢၼ်ၼႆႉၼႆႉ ပေႃးမႃးယွၼ်းပဵၼ်တႆးၵေႃႉၼႆႉ တိုၵ်ႉႁပ်ႉလႆႈ တေႃႈလဵဝ်ၼႆႉ မီးယူႇလၢႆႁဵင်ဢဝ်ၵႂႃႇယူႇ ပႆႇတဵမ် 5000 ၼႃႇ ပႆႇတဵမ်။ ပေႃးၶႂ်ႈပဵၼ်တႆးၵေႃႉ ၵေႃႈယွၼ်းၶဝ်ႈမႃးၼႃႇ လုင်းသြႃႇၵေႃႈႁပ်ႉပဵၼ်တႆးၵေႃႉတီႈလဵဝ်ၼႃႇ။ ပေႃးတဵမ် 5000 ဢဝ် မၼ်းႁပ်ႉဢမ်ႇလႆႈ ၵေႃႈတေလႆႈၵႂႃႇထႅင်ႈ ၽူင်းထႅင်ႈဢၼ်ၼႃႇ။ ၵေႃႈႁၼ်ၵၼ်ၶိုၼ်းၼႆၵေႃႈ ပေႃးဝႃႈ ပေႃး ပေႃးလုင်းသြႃႇႁဵတ်းၶၢဝ်ႇဢၼ်လႂ်ၵေႃႈ ၶိုၼ်းသူင်ႇပၼ်တင်းသၢမ်ဢၼ် ၵေႃႈလႆႈတူၺ်းတင်းသၢမ်ဢၼ်ၵႂႃႇ လႆႈတူၺ်းဢၼ်ၼႂ်းပဵၼ်တႆးၵေႃႉ မိူဝ်ႈၵွၼ်ႇၵွၼ်ႇၵေႃႈ လႆႈတူၺ်းၶိုၼ်းၼေႃႈ လႆႈတူၺ်းၶိုၼ်းၼေႃႈ။ တႄႉၵေႃႈ တေဢမ်ႇႁၼ် မိူဝ်ႈလုင်းသြႃႇထၢႆႇၸိူင်ႉတေႃႈလဵဝ်ၼၼ်ႉလႄႈ ပေႃးဝၢႆးမႃးၵေႃႈ လႆႈႁၼ်ၼေႃႈ။ ပေႃးၵမ်းပေႃးထၢႆႇယဝ်ႉၵေႃႈ သူင်ႇပၼ်ၶဝ်ၵႂႃႇၼႃႇ။ မႂ်ႇသုင်ၶႃႈ လုင်းသြႃႇၶူးမိူင်းလီ ၼႃႇ 0992689249။ ႁႄႇလူဝ်ႇ ၼႆႉၶႅမ်ႉၵျႃႉ ၸိုဝ်ႈဝႃႈႁိုဝ်တႄႉ ဢမ်ႇႁူႉ ၶႅမ်ႉၵျႃႉ မၢႆၽူင်းၶႅမ်ႉၵျႃႉ 099268924 ၼႃႇ။ ၼႆႉၵေႃႈ ဢၼ်ၼႆႉတႄႉ မီးငိုၼ်း ၼႃႇ မီးငိုၼ်း မီးငိုၼ်းၼမ်မိူဝ်ႈ မီးငိုၼ်း မီးဢမ်းၼၢတ်ႈ ၼႆႉ လီၵျႃႉ။ ၸၢႆးလိင်ႇ မႂ်ႇသုင်ၶႃႈ 088078229 မီးသုၼ် ပေႃးမီးသုၼ်ၼႆႉ ပႅတ်ႈႁႄႉ။ မႂ်ႇသုင်ၶႃႈ လုင်းသလႃႇၼႃႇ ၵူၼ်းမိူင်းသူႈၼႃႇ ၼႃႇ 0993382996 ၼႃႇ ၸႂ်ႉၵႂႃႇလႃႈ လီယူႇၼႃႇ ၸႂ်ႉၵႂႃႇလႃႈ။ ၵေႃႈ 3883 ၼႆႉ ဢၼ်တီႈ ၶေႃႈတီႈလီမၼ်းၵေႃႈ ပဵၼ်ၵူၼ်းပၢႆးဝူၼ်ႉလီ ပဵၼ်ၵူၼ်းဢွၵ်းဢေႃလီ ပဵၼ်ၵူၼ်းပိင်ႇၺႃႇလီ ပဵၼ်ၵူၼ်းပၢႆးဝူၼ်ႉလႅတ်း ဢွၵ်းဢေႃလႅတ်းၼႃႇ ဢၼ်လီမၼ်း။ ဢၼ်တီႈဢမ်ႇလီၼႆႉ 38 ၼႆႉ ၸႂ် ပိူၼ်ႈဝႃႈ ၵႆႉၶၢတ်ႇသတိၼႆႉ ၶၢတ်ႇသတိ ၶၢတ်ႇသတိၼႆႉ ၵႂၢမ်းတႆးႁဝ်းတေဝႃႈႁိုဝ် ၶၢတ်ႇသတိ 338 38 33 တႄႉလီ 33 ၼႆႉ ၵူၼ်းပိတ်ႉပေႃႈလုင်း ၵူၼ်းလဵၼ်ႈႁႅင်း ၶဝ်ၸႂ်ႉ 33 တူဝ်ၶိင်းၵႅၼ်ႇၶႅင် လီယူႇၼႃႇ လီယူႇၶႃႈ ၸႂ်ႉၵႂႃႇလႆႈယူႇ။ 0994688392 ၼၼ်ႉၼႃႇ မႃးထႅင်ႈဢႃႉ 38 လုင်းသြႃႇတိုၵ်ႉလၢတ်ႈလွင်ႈ 38 ၼႃႇ 38 ၼႆႉ လူဝ်ႇလႆႈမီးထႅင်ႈ ပေႃးမီး 38 ၼႆႉ လူဝ်ႇလႆႈမီးထႅင်ႈသိမ်းၼိုင်ႈ လူဝ်ႇၸႂ်ႉသွင်သိမ်း ၶိူင်ႈလဵဝ်ၵၼ် ၶိူင်ႈလဵဝ်ၼႆႉ ၸႂ်ႉသွင်သိမ်းၼႃႇ။ ထႅင်ႈသိမ်းၼၼ်ႉ ႁႂ်ႈမီး 5 ၼႃႇ 15 51 95 59 65 56 45 54 5 ၼၼ်ႉ လူဝ်ႇမႃးယူႇဝႆႉ တၢင်းပၢႆၵမ်းလဵဝ်ဢႃႉ မၼ်းတေၶိုၼ်းတိူမ်းသတိ ႁႂ်ႈမီးသတိတႃႇသေႇ။ ပေႃးပိူၼ်ႈဢမ်ႇၵျိူၵ်ႈ ႁဝ်းဢမ်ႇၵျိူၵ်ႈ သၢမ်လဝ်ႈၼေႃႈ။ မႂ်ႇသုင်ၶႃႈ ပေႃႈလုင်းသရႃႇၼေႃႈ မႂ်ႇသုင်ၶႃႈ။ မၼ်းပဵၼ်ၸိူင်ႉၼၼ် 38 ၼႆႉ 38 ၼႆႉ ပေႃးႁဝ်းမီး 38 ၼႆႉ ႁဝ်းတွင်ႈသိုဝ်ႉထႅင်ႈသိမ်းၼိုင်ႈ ႁႂ်ႈမီး 5။ ပေႃးႁဝ်းမႃးၸႂ်ႉၸွမ်းၵၼ်ၼႆႉ ဢၼ်မီး 5 ၼၼ်ႉၼႃႇ တူဝ် 5 ၼၼ်ႉပဵၼ်သတိ မၼ်းတေၶိုၼ်းၸွႆႈႁဝ်းၼႃႇ ၶိုၼ်းၸွႆႈႁဝ်း။ မၼ်းၵေႃႈလီယူႇ။ လုၵ်ႈဢွၼ်ႇႁူင်းႁဵၼ်းၼႆႉၵေႃႈ ပေႃးမီး 38 ၼႆႉ ႁဵၼ်းလီၵျႃႉၼႃႇ ၵၢၼ်ႁဵၼ်းၶဝ်လီ ပၢႆးဝူၼ်ႉၶဝ်လႅတ်း ပိင်ႇၺႃႇၶဝ်လႅတ်းၼႃႇ 38 ၼႃႇ။ ဢၼ်ၼႆႉပဵၼ်သလႃႇတၢင်းမိူင်းၶႄႇ တီႈပဵၼ်ၵျိူၵ်ႈ 38 ၼႆႉ။ ပေႃးတၢင်းမိူင်းထႆးၼႆႉ ၶဝ်ဢမ်ႇၵျိူၵ်ႈ။ ပေႃးတၢင်းမိူင်းထႆးၼႆႉဝႃႈ 38 ၼႆႉ ၶၢတ်ႇသတိငၢႆႈ။ တႄႇပေႃးတၢင်းမိူင်းၶႄႇၼႆႉဝႃႈလီၼႃႇ ၼႃႇ လီၼႃႇ။ မိူင်းၶႄႇၶဝ်တေသိုဝ်ႉပၼ်လုၵ်ႈဢွၼ်ႇႁူင်းႁဵၼ်းၶဝ် တႃႇႁႂ်ႈဢွၵ်းဢေႃလႅတ်း ပၢႆးဝူၼ်ႉလႅတ်း ၸိူင်ႉၼႆၶႃႈၼႃႇ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်းၶႃႈ။ မၼ်းၵျိူၵ်ႈမိူၼ်ၵၼ် မၼ်းၵျိူၵ်ႈမိူၼ်ၵၼ် မိူၼ်ၸိူင်ႉၼင်ႇ 68 ၼႆႉၼႃႇ တၢင်းမိူင်းထႆးၶဝ်ၼႆႉ 8 ၼႆႉ ၶဝ်ဝႃႈပဵၼ် ၵႆႉမဝ်းလဝ်ႈ ၵႆႉၵျိူၵ်ႈၵိၼ်လဝ်ႈ ၼႃႇ ၵႆႉမၵ်ႉ ယႃႈမဝ်းၵမ် ၸိူင်ႉၼႆ ၶဝ်ဝႃႈၸိူင်ႉၼၼ်။ တႄႉၵေႃႈ ပေႃးတၢင်းမိူင်းၶႄႇသမ်ႉဝႃႈ 68 ၼႆႉ လီလိူဝ်ပိူၼ်ႈၼေႃႈ။ ဢၼ်လူႉမီးမဵဝ်း မီးတႄႉဢၼ်လီလၢႆလၢႆ။ 6 ပွင်ႇဝႃႈ ႁဵတ်းသင်ၵေႃႈငၢႆႈၵူႈမဵဝ်းၼႃႇ။ 6 ၼႆႉ ပွင်ႇဝႃႈ ႁဵတ်းသင်ၵေႃႈငၢႆႈၵူႈမဵဝ်း။ 8 သမ်ႉပွင်ႇဝႃႈ သထေးၼႃႇ၊ ပဵၼ်သထေးငၢႆႈ ပဵၼ်သထေးတေႃႇၸူဝ်ႈၼႃႇ၊ ပဵၼ်သထေးတေႃႇၸူဝ်ႈ 68 ၼႃႇ။ ယဝ်ႉၵေႃႈ ပေႃးမီး 1 ၼႆႉ ၶဝ်ဝႃႈ ပဵၼ်ထီႉၼိုင်ႈ ပဵၼ်ထီႉၼိုင်ႈၼႃႇ။ ပေႃးမီး 1 ၼႆႉ 168 ၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႂ်းမိူင်းၶႄႇ။ ႁဝ်းၵေႃႈ ပီႈၼွင်ႉတႆးႁဝ်းၵေႃႈ ၽႅၼ်ႇလိၼ်ႁဝ်း တိတ်းၸပ်းမိူင်းၶႄႇ၊ ၽႅၼ်ႇလိၼ်ႁဝ်း တိတ်းၸပ်းမိူင်းထႆး၊ ၽႅၼ်ႇလိၼ်ႁဝ်း တိတ်းၸပ်းမိူင်းမၢၼ်ႈ၊ ၽႅၼ်ႇလိၼ်ႁဝ်း တိတ်းၸပ်းမိူင်းဢိၼ်းတီးယႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းယူႇၼႂ်းၵႄႈၵၢင်မၼ်း ႁဝ်းတွင်ႈႁဵၼ်းၵူႈမိူင်းၵူႈမိူင်း၊ ႁဝ်းတွင်ႈႁဵၼ်းၵူႈမိူင်း။ ပေႃးထၢတ်ႈရႃႇသီႇဢုတုမၼ်း ၸပ်းၵၼ်၊ ရႃႇသီႇဢုတုမၼ်းမိူၼ်ၵၼ်ၼႃႇ၊ ရႃႇသီႇဢုတုမိူၼ်ၵၼ်။ ၼႂ်းၵၢၼ်ၸႂ်ႉပေႇတၢင်ႇၼႆႉၵေႃႈ ငဝ်းတႄႉတႄႉမၼ်းမႃးမိူင်းဢိၼ်းတီးယႃး၊ ငဝ်းတႄႉတႄႉမႃးမိူင်းဢိၼ်းတီးယႃး၊ လုၵ်ႉမိူင်းဢိၼ်းတီးယႃး ႁႂ်ႈၽႄႈၶဝ်ႈမႃး ပေႇတၢင်ႇၼႆႉ။ ပေႃးႁဝ်းမႃးၸႂ်ႉပေႇတၢင်ႇပဵၼ် ပေႇတၢင်ႇႁဝ်းၼႆၵေႃႈ သမ်ႉမၼ်းမႅၼ်ႈၼေႃႈၼႃႇ၊ မႅၼ်ႈၼေႃႈ။ ပေႃးဝႃႈမႅၼ်ႈၼႆၵေႃႈ ၵူၼ်းၼႆႉ ၸင်ႇၵွႆႈၸႂ်ႉသိုပ်ႇတၢမ်းလမ်းမႃး ပဵၼ်လၢႆႁဵင်ပီယဝ်ႉၵေႃႈ ၸႂ်ႉမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဢွၵ်ႇမႃးထႅင်ႈ ပေႇတၢင်ႇတူၺ်းမၢႆၽူင်း ပေႇတၢင်ႇတူၺ်းမၢႆၸၢၵ်ႈလၢတ်ႈ။ ဢၼ်ၼႆႉၵေႃႈ လုင်းသြႃႇၶဝ်လႆႈႁဵၼ်း တင်းမိူင်းၶႄႇ သြႃႇၶႄႇ ဢၼ်မႃးသွၼ် လႆႈႁဵၼ်းၼႃႇ။ တွင်ႈႁဵၼ်းႁူႉ လွင်ႈမိူင်းၶႄႇ လွင်ႈၶဝ်ၵျိူၵ်ႈၸိူင်ႉႁိုဝ် ၶဝ်ၸႂ်ႉၸိူင်ႉႁိုဝ်ၼႆၵွၼ်ႇ။ လႄႈၵေႃႈ မိူင်းထႆးၼႆႉ ပဵၼ်မိူင်းသထေး၊ မိူင်းထႆးမီးသထေးၼမ်လိူဝ်ပိူၼ်ႈၼေႃႈ၊ ၼႂ်းၸဵင်ႇၸၢၼ်းဝၼ်းဢွၵ်ႇၼႆႉၼႃႇ ဢေးသျႃးၼႆႉၼႃႇ။ မိူင်းထႆးၼႆႉ မီးသထေးၼမ်ႁႂ်ႈပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် မိူင်းထႆးၼႆႉ မၢၵ်ႈမီး ပဵၼ်ၵူၼ်းမီးၼမ်။ ႁဝ်းၵေႃႈဢဝ်မိူင်းထႆးၼႆႉ ၵမ်ႈၽွင်ႈၼႃႇ၊ ဢဝ်မိူင်းထႆးၵမ်ႈၽွင်ႈ။ ႁဝ်းယိူင်ႈဢဝ်ဢၼ်လီမၼ်း၊ ဢၼ်တီႈဢမ်ႇလီ ႁဝ်းၵေႃႈဢမ်ႇဢဝ်။ ႁဝ်းယိူင်ႈဢၼ်လီ ႁဝ်းဢဝ်မႃးတေႃႇတႄႇၶႆႈၼႄၵၼ်ၼႃႇ။ မိူၼ်ၸိူင်ႉၼင်ႇ ပေႃးလုင်းသြႃႇ မိူဝ်ႈပီၵၢႆၼႆႉ လုင်းသြႃႇၵႂႃႇတီႈႁူင်းယႃ ႁူင်းယႃလူင်ဢႃႈ၊ ပိူၼ်ႈႁွင်ႉႁူင်းယႃပႃႇငႄႉၼႆႉ ႁူင်းယႃၼၶွၼ်းၽိင်း။ လုင်းသြႃႇၵႂႃႇတူၺ်းပီႈၼွင်ႉတႆးႁဝ်း ၸိူဝ်းဢၼ်ၺႃးၽေး လူတ်ႉပိၼ်ႈ ၵႃးတမ် လူတ်ႉလူမ်ႉ ႁႂ်ႈၼွၼ်းတီႈႁူင်းယႃ။ ၵႂႃႇႁဵတ်း ၵႂႃႇတူၺ်းၶဝ်လၢႆဝၼ်းဢႃႈ၊ ၵႂႃႇတူၺ်း ၵႆႉၵႆႉၵႂႃႇတူၺ်း ၵႆႉၵႆႉၵႂႃႇတူၺ်း။ ပေႃးၵႂႃႇတူၺ်းၵေႃႈ ဢဝ်ပပ်ႉႁႂ်ႈၵႂႃႇတႅမ်ႈတူၺ်း မၢႆၽူင်းၶဝ်ၼၼ်ႉၼႃႇ၊ တူၺ်းမၢႆၽူင်းၶဝ် ၵူႈၵေႃႉၵူႈၵေႃႉ။ ၵူၺ်းၵႃႈ လုင်းသြႃႇဢမ်ႇလၢတ်ႈ၊ လီၵေႃႈဢမ်ႇလၢတ်ႈ ႁၢႆႉၵေႃႈဢမ်ႇလၢတ်ႈ၊ ၵႂႃႇတူၺ်းၸိူင်ႉၼၼ်ၵူၺ်း၊ ၵႂႃႇယွၼ်းတူၺ်း။ ပေႃးဝႃႈ ဢၼ်ၶဝ်ၺႃးၽေးၼႆႉ တင်းဢၼ်မႃးသွၼ်တီႈမိူင်းထႆးၼႆႉၼႃႇ၊ တင်းဢၼ်ၶူးႁဝ်း သြႃႇႁဝ်းသွၼ်ဝႆႉၼၼ်ႉ ၸွင်ႇပဵၼ်တႄႉ ႁဝ်းၵေႃႈၶႂ်ႈႁူႉ။ ပေႃးဝႃႈပဵၼ်ၸိူင်ႉၼၼ်တိၵ်းတိၵ်း ၸွမ်းၼင်ႇပိူၼ်ႈလၢတ်ႈဝႆႉၼၼ်ႉ မၼ်းပဵၼ်ၼႃႇ၊ ႁဝ်းၸင်ႇၵွႆႈယုမ်ႇၼႃႇ၊ ႁဝ်းၸင်ႇၵွႆႈယုမ်ႇ။ တူၺ်းၵူၼ်းပဵၼ်ႁဵင်ႁဵင်ၼႃႇ ၼပ်ႉႁဵင်ၵေႃႉၼႃႇ။ ၶူးႁဝ်းၵေႃႈၼၼ်ႉၼႃႇ၊ ၶူးႁဝ်းၵေႃႈ ၵႂႃႇတီႈလႂ်ၵေႃႈ တႅမ်ႈမၢႆၽူင်းမၼ်းတိၵ်းတိၵ်း၊ ၵူၼ်းပဵၼ်ၼႆႉ ပဵၼ်ယေႃးၵႃႇသင်၊ ပေႃးပဵၼ်ယေႃးၵႃႇ ထၢမ်တူၺ်းမၢႆၽူင်း မၢႆသင်၊ မၢႆၽူင်းၼႆႉ ၸႂ်ႉမႃးလၢႆပီယဝ်ႉၼႆ ထၢမ်တူၺ်း။ ပေႃးဝႃႈဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၸႂ်ႉမၢႆၽူင်း ယဝ်ႉၵေႃႈ ပဵၼ်ယေႃးၵႃႇ ႁဵတ်းသင်လႄႈပဵၼ်၊ တင်းဢၼ်ပိူၼ်ႈလၢတ်ႈႁေ တင်းၵူၼ်းပဵၼ်ၼႆႉ ၸွင်ႇၸႂ်ႈမဵဝ်းလဵဝ်ၵၼ်။ ပေႃးမၼ်း ၵူၼ်းၼႆႉ မွၵ်ႈႁဵင် ႁဵင်ပၢႆၼႆႉ မႅၼ်ႈမူတ်းဢႃႈ ၼႆၵေႃႈ ပွင်ႇဝႃႈၸႂ်ႈဢႃႈ။ ပေႃးႁဵင်ပၢႆၼႆႉ မႅၼ်ႈႁေ 400 ၼႆၼႆႉ မၼ်းဢမ်ႇၸႂ်ႈၼႃႇ မၼ်းဢမ်ႇၸႂ်ႈ။ တႃႇ 600 ၼႆႉ မၼ်းဢမ်ႇမႅၼ်ႈၼႆတႄႉ ပိူၼ်ႈဢမ်ႇၸႂ်ႉဢႃႈ၊ မၼ်းၸႂ်ႉဢမ်ႇလႆႈဢႃႈ။ မၼ်းလူဝ်ႇလႆႈမႅၼ်ႈၶိုင်ႈပၢႆပၢႆၼႃႇ၊ လူဝ်ႇမႅၼ်ႈၶိုင်ႈပၢႆ၊ ဢၼ်မႅၼ်ႈလူဝ်ႇမီးၶိုင်ႈပၢႆ၊ 60 70 ၼႃႇ၊ ႁူဝ်ပၢၵ်ႇၼႆႉ လူဝ်ႇၶိုၼ်ႈ 70 80 ၸင်ႇၵွႆႈဝႃႈမႅၼ်ႈ။ ပေႃးမၼ်းဢမ်ႇမႅၼ်ႈၼႆၵေႃႈ ပိူၼ်ႈၵေႃႈဢမ်ႇဢဝ်ႁေႃး ပိူၼ်ႈၵေႃႈဢမ်ႇဢဝ်ၸႂ်ႉၼႃႇ။ ၵမ်ႈၽွင်ႈၸႂ်ႉ တၼ်းလႆႈၸႂ်ႉပီသွင်ပီ ၵႆႉပဵၼ်ၵမ်းလဵဝ်ဢႃႈ။ လုင်းသႅၵ်ႇၵေႃႈလၢတ်ႈၶဝ် တႄႉၶဝ်တိုဝ်ႉ ၼႃႇ ၶဝ်တိုဝ်ႉၼႃႇ။ မၢင်ၵေႃႉၵေႃႈတိုဝ်ႉ တိုဝ်ႉ ႁဝ်းၸႂ်ႉမႃးႁိုင်ယဝ်ႉၼႃႇ လႆႈသိုဝ်ႉႁိူၼ်းၸွမ်းမၼ်းၼႆႉၼႃႇ။ မၢင်ၵေႃႉၵေႃႈဝႃႈ ၵူၼ်းမိူင်းတႆးႁူႉၸၵ်းဢၼ်ၼႆႉၵူၺ်းၼႃႇ။ မၢင်ၵေႃႉၵေႃႈဝႃႈ ႁဝ်းၶႃႈၼႆႉ ၵိၼ်ၸၢင်ႈလႅၵ်ႈငိုၼ်းၼေႃႈ၊ ၵူၼ်းတီႈသူင်ႇငိုၼ်းမႃးၵေႃႈ ဢမ်ႇႁူႉၼႆၵူၺ်း ၼႆ ၶဝ်ၵေႃႈဢမ်ႇယွမ်းပဵၼ်။ ၵမ်းၼႆႉ ပေႃးယူႇယူႇ ၶဝ်ၵေႃႈပဵၼ်ယေႃးၵႃႇ၊ ပေႃးၶဝ်ပဵၼ်ယေႃးၵႃႇၼႆ ၶဝ်ၵေႃႈမႃးၸူးသလႃႇၶိုၼ်း မႃးတူၺ်း တွၵ်ႇတူၺ်း တေလႆႈလူႇႁၢင်ႈႁႂ်ႈႁၢႆၼႆ တေလႆႈမႄးၵျူဝ်ႇႁႃႉ၊ တေလႆႈလူႇသွမ်းတေႃႇသၢၵ်ႈသေႇႁႃႉ၊ တေလႆႈသိုပ်ႇၵၼ်ႇထႃႇႁႃႉ၊ တေလႆႈလူႇတၢၼ်းမဵဝ်းလႂ် ႁႂ်ႈႁၢႆဢႃႈ ယေႃးၵႃႇၼႆႉ။ ပေႃးၶဝ်ပဵၼ်ယေႃးၵႃႇမႃးၼႆ သမ်ႉၶိုၼ်းမႃးၶိုၼ်း ပေႃးလုင်းသႅၵ်ႇၼႆႉ ယူႇတီႈၼႆႈ ဢမ်ႇၵႂႃႇလႂ်ပွၵ်ႈ ႁူႉၸွမ်းႁၼ်ၸွမ်းၶဝ် ယၢမ်ႈပၼ်သတိၶဝ်ၼႃႇ ၶဝ်ၵေႃႈၶိုၼ်းၸႂ်ႉတိၵ်းတိၵ်း။ မီးပီႈၼွင်ႉထၢမ်မႃးဝႃႈ ၶႂ်ႈႁူႉလွင်ႈၵူပ်းၵိၼ်လိူၼ်ၶႃႈ လုင်းသြႃႇၼေႃႈ၊ ၶႂ်ႈႁူႉလွင်ႈၵူပ်းၵိၼ်လိူၼ်။ လုင်းသြႃႇၵေႃႈလၢတ်ႈၵူႈပွၵ်ႈၵူႈပွၵ်ႈဢႃႈ။ ပေႃးႁဝ်းလၢတ်ႈၸိူင်ႉႁိုဝ်ၵေႃႈ ႁဝ်းလႆႈၸိူင်ႉၼၼ်ၼႃႇ။ ႁဝ်းလၢတ်ႈၸိူင်ႉႁိုဝ် ႁဝ်းလႆႈၸိူင်ႉၼၼ်။ ပေႃးႁဝ်းလၢတ်ႈလီ ႁဝ်းၵေႃႈလႆႈလီ၊ ပေႃးႁဝ်းလၢတ်ႈႁၢႆႉ ႁဝ်းၵေႃႈလႆႈႁၢႆႉၼႃႇ။ ၵဵဝ်ႇၵပ်းၵူပ်းၵိၼ်လိူၼ်ၼႆႉ သူတွင်းဝႆႉ ၵႂၢမ်းလုင်းသြႃႇလၢတ်ႈၼၼ်ႉၼႃႇ။ မီးၶုၼ်ႁေႃၶမ်းမိူင်းၶႄႇပၢင်ႇဢႃႈ၊ ၶုၼ်ႁေႃၶမ်းမိူင်းၶႄႇပၢင်ႇၼႆႉ မၼ်းမႃးတိုၵ်းတႆးဝႃႈ။ တိုၵ်းတႆးၼႆႉ တိုၵ်းႁႄႉၵေႃႈဢမ်ႇပေႉလႆႈ၊ တိုၵ်းႁႄႉၵေႃႈဢမ်ႇပေႉလႆႈ။ ၵမ်းၼႆႉ ၵူၼ်းသိုၵ်းမၼ်းၵေႃႈဝႃႈ မိူဝ်ႈႁဝ်းမိူဝ်းၶိုၼ်းလႃႈ ႁဝ်းတိုၵ်းတႆးၼႆႉ ႁဝ်းဢမ်ႇပေႉတႆးလႆႈ၊ ႁဝ်းၶိုၼ်းမိူဝ်းၸူးသိုၵ်းႁဝ်းႁေ မိူဝ်းႁွမ်ႁႅင်းႁဝ်းႁေ ႁဝ်းၸင်ႇၵွႆႈမႃးၶိုၼ်း။ ႁဝ်းၶိုၼ်းမိူဝ်းၸူးၵူၼ်းႁဝ်းၼမ်ၼမ် ပေႃးႁႅင်းႁဝ်းယႂ်ႇ ႁဝ်းၶိုၼ်းမႃးတၢပ်ႇၶဝ်ထႅင်ႈ၊ ႁဝ်းၵွႆႈၶိုၼ်းမႃးမၢင်ႉထႅင်ႈၵမ်း။ တႄႉပဵၼ်ၵူၼ်းမီးပိင်ႇၺႃႇၶဝ်ၸိူဝ်းၼၼ်ႉ ၽွမ်ႉၵၼ်လၢတ်ႈၸိူင်ႉၼၼ်။ တႄႇဝႃႈ ၶုၼ်ႁေႃၶမ်းၶႄႇၵေႃႉၼႆႉ မၼ်းဢမ်ႇထွမ်ႇၵူၼ်းမၼ်း။ ၵမ်းၼႆႉ ၵၢင်ၶိုၼ်းလိုၵ်ႉလိုၵ်ႉၼႆႉ ၵၢင်ၶိုၼ်းလိုၵ်ႉလိုၵ်ႉ မၼ်းၵိၼ်လဝ်ႈႁေၵေႃႈ ဢွၵ်ႇၵႂႃႇၼွၵ်ႈသုမ်ႉ။ ၽိူဝ်ႇမၼ်းဢွၵ်ႇၵႂႃႇၼႆႉ ၽူၼ်သမ်ႉတူၵ်းဝႃႈ၊ ၽူၼ်သမ်ႉတူၵ်း။ ပေႃးၽူၼ်တူၵ်းလူင်းမႃး ႁႃႈႁႃႈၼႆႉ မၼ်းဢွၵ်ႇၵႂႃႇယူႇၼႂ်းၽူၼ်ၼႆႉ မၼ်းၶူဝ်လင်လင်ဢႃႈ၊ မၼ်းၶူဝ် ႁိူၵ်းႁိူၵ်းႁိူၵ်း မၼ်းၶူဝ်ငိူၵ်ႈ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 ။ ၵမ်းၼႆႉ ပိင်ႇၺႃႇသီႇၸိူဝ်းၼၼ်ႉ ဢွၵ်ႇၵႂႃႇၸူး ၸဝ်ႈႁဝ်းၶူဝ်သင်ၶႃႈ၊ ႁဝ်းၶႃႈၼႆႉသုမ်းသိုၵ်း ၵူၼ်းသိုၵ်းဝၢတ်ႇၵေႃႈၼမ် ၵူၼ်းသိုၵ်းၸဵပ်းၵေႃႈၼမ်၊ သမ်ႉပေႃးလူဝ်ႇႁႅၼ်းၶူဝ်းမိူဝ်းဝႃႈ ၸဝ်ႈတိုၵ်ႉၶူဝ်လႃႈ ၸဝ်ႈၶူဝ်သင်ၶႃႈ ဝႃႈၸိူင်ႉၼၼ်။ ၶုၼ်ႁေႃၶမ်းၸင်ႇတွပ်ႇဝႃႈ မိူဝ်ႈလဵဝ်ၼႆႉ မိူင်းၽီၼႆႉ ၸွႆႈၵဝ်ယဝ်ႉ။ မိူဝ်ႈလဵဝ်ၼႆႉ မိူင်းၽီႁူႉဝႃႈ ၵဝ်လူဝ်ႇႁင်၊ မိူင်းၽီမႃးၸွႆႈၵဝ်ယဝ်ႉ။ ပေႃးၽူၼ်တူၵ်းႁႂ်ႈၼႆ ႁွင်ႉၵၼ်လုၵ်ႉတင်းမူတ်း ၵူၼ်းသိုၵ်းၵဝ် ၽွမ်ႉၵၼ်ၶုတ်းလိၼ် သႂ်ႇၼႂ်းထူင် ႁဵတ်းပဵၼ်ဢႅမ်ႈဝႆႉ ၶုတ်းလိၼ်ၼႆႉ ၶုတ်းလိၼ်သႂ်ႇၼႂ်းထူင်ၼႆႉ ႁဵတ်းလုၵ်ႈၵပႃႇ ၵေႃႇၶိုၼ်ႈသုင်သုင်။ ပေႃးၽူၼ်တူၵ်းႁႂ်ႈၼႆၼႆႉ ႁဝ်းမီးလုၵ်ႈၵပႃႇသုင်သုင် မိူဝ်ႈၽုၵ်ႈၼႆႉ ႁဝ်းပေႉၶႃႈယဝ်ႉ။ မိူဝ်ႈၽုၵ်ႈၼႆႉ ႁဝ်းပေႉၶႃႈ မၼ်းလၢတ်ႈၸိူင်ႉၼၼ်ၼႃႇ။ ၵမ်းၼႆႉ ၵူၼ်းသိုၵ်းၵေႃႈၼမ်ၼႃႇလူး၊ ၵူၼ်းသိုၵ်းၶႄႇၼႆႉ ဢၢၼ်ႇသႅၼ်ၼႃႇ။ ၽွမ်ႉၵၼ်ၶုတ်းလိၼ်ႁေ သႂ်ႇၼႂ်းထူင်ႁေ ဢႅမ်ႈၶပ်ႉၶိုၼ်ႈ ၶပ်ႉၶိုၼ်ႈၼႃႇ။ ၶပ်ႉၶိုၼ်ႈ ၶပ်ႉၶိုၼ်ႈ မိူၼ်ၵမ်ႇၽႅင်း ပဵၼ်ႁူဝ်ဢုတ်ႇၶိုၼ်ႈမႃး ၶပ်ႉတင်းၶိုၼ်းၼႃႇ။ ၵမ်းၼႆႉ မိူင်းလႅင်းမႃး ပေႃးမွၵ်ႈ 9 မူင်း 10 မူင်း ၵၢင်ဝၼ်းမႃးၼႆႉ သိုၵ်းတႆးမႃးၼႃႇ၊ သိုၵ်းတႆးတင်းသိုၵ်းၶႄႇ သိုၵ်းတႆးတင်းသိုၵ်းၶႄႇ မႃးဢုပ်ႇၵၼ်၊ ၶဝ်တေတိုၵ်းၵၼ်ၼႃႇ။ ၵူၼ်းၵူႈပွၵ်ႈၼႆႉ ပေႃးတေတိုၵ်းၵၼ်ၼႆ ၶဝ်လၢတ်ႈတေႃႇၵၼ်ႁႅင်း ၵွႆႈတိုၵ်းၵၼ်၊ ပွႆႇၵူၼ်းသူဢွၵ်ႇမႃးလႄႈ၊ ပွႆႇၵူၼ်းၵျႃႉသူဢွၵ်ႇမႃးလႄႈ၊ ႁဝ်းၽၼ်းၵၼ် မိူဝ်ႈၼႆႉ ႁဝ်းမႃးၽၼ်းႁူဝ်သူဢိူဝ်ႈ၊ ႁဝ်းမႃးတႅပ်းႁူဝ်သူဢိူဝ်ႈ၊ ႁဝ်းမႃးတႅပ်းၶေႃးသူဢိူဝ်ႈ၊ ၽႂ်လႆႈၵျႃႉဢွၵ်ႇမႃးလႄႈ ၼႆ သိုၵ်းတႆးၵေႃႈဝႃႈၼၼ်ၶဝ်။ ၵမ်းၼႆႉ ၶဝ်ၵေႃႈပွႆႇၵူၼ်းၵျႃႉဢွၵ်ႇမႃး ၸုၵ်းၵႃႈတီႈၽၵ်းတူၵေႃႈဝႃႈ ပေႃးၽႂ်ၵျႃႉၵေႃႈမႃးလႄႈ၊ ပေႃးၽႂ်ၵျႃႉၵေႃႈမႃးၸူးႁဝ်းလႄႈ၊ မိူဝ်ႈၼႆႉ ႁဝ်းမီးလုၵ်ႈၵပႃႇၶႅမ်ႉၼႃႇယဝ်ႉ၊ ႁဝ်းမီးႁူဝ်ႉဢုတ်ႇၶႅမ်ႉယဝ်ႉ၊ မိူဝ်ႈၼႆႉ ႁဝ်းပေႉဢိူဝ်ႈ ႁဝ်းဢမ်ႇၵူဝ်။ သိုၵ်းတႆးၵေႃႈတူၺ်းၵႂႃႇဝႃႈ ဢိူဝ်ႈ ၸႂ်ႈတႄႉ ဢႃးလူဝ်း ႁူဝ်ႉၶဝ်ၼႅၼ်ႈၼႃၼႃႇ၊ ၵမ်ႇၽႅင်းလိၼ်ၶဝ်သုင်ၼႃႇ ယႂ်ႇၼႃႇ၊ မိူဝ်ႈၼႆႉတႄႉ ဢမ်ႇၸၢင်ႈၶဝ်ႈၵႂႃႇမၢင်ႉၶဝ်ၼႆ၊ ပေႃးၵႂႃႇၸမ်ၼႆ ၶဝ်ၵၢင်ႇယိုဝ်းႁဝ်းတၢႆမူတ်းယဝ်ႉၼႆ။ လႆႈသတိၵၼ်ဢိူဝ်ႈ မိူဝ်ႈၼႆႉ ယႃႇပေၵႂႃႇမၢင်ႉဢႃႈ။ ႁဵတ်းၼၼ်ၼႃႇ ႁဵတ်းၼၼ်ႁဵတ်း တႆးၵေႃႈဢမ်ႇၸၢင်ႈၵႂႃႇမၢင်ႉၶႄႇၼႃႇ၊ တႆးၵေႃႈဢမ်ႇၸၢင်ႈၵႂႃႇမၢင်ႉၶႄႇ။ ႁိုင်ႁိုင်မႃး သိုၵ်းတႆး ၵေႃႈဢမ်ႇၸၢင်ႈႁႂ်ႈၵႂႃႇမၢင်ႉၶဝ်ဢႃႈ၊ ၵေႃႈဢမ်ႇပေႉၶႄႇ၊ ၶႄႇၵေႃႈဢမ်ႇပေႉတႆး၊ တႆးၵေႃႈဢမ်ႇပေႉၶႄႇ။ သိုၵ်းတႆးၼၼ်ႉသမ်ႉ ၼႂ်းမိူင်းသုၵ်ႉသၵ်ႉၼႃႇ မိူဝ်ႈပၢၼ်ၼၼ်ႉ ပဵၼ်ၸဝ်ႈ ၽၢႆႇတႆးၼႆႉ ၸိုဝ်ႈဝႃႈ ၸဝ်ႈမႃႉၶဵဝ်ၼႃႇ၊ ၽၢႆႇတႆးႁဝ်းၼႆႉ ၸိုဝ်ႈဝႃႈ ၸဝ်ႈမႃႉၶဵဝ်။ ပေႃးပဵၼ်မိူၼ်ၼင်ႇၶုၼ်ၽီဝႃႈ ၵႄႈၼႃႇ ၸဝ်ႈမႃႉၶဵဝ်ၼႆႉ ၼႂ်းပိုၼ်းတႆးၼၼ်ႉၼႃႇ ၸဝ်ႈမႃႉႁူဝ်ၶဵဝ်ၼၼ်ႉၼႆႉ ၶဝ်ႁွင်ႉၸဝ်ႈမႃႉၶဵဝ်ၼႆႉ ၼႂ်းပိုၼ်း။ ႁဵတ်းၵေႃႈ ၼႂ်းမိူင်းသုၵ်ႉသၵ်ႉ ပေႃးၼႂ်းမိူင်းသုၵ်ႉသၵ်ႉ မၼ်းၸဝ်ႈၵေႃႈ ၶိုၼ်းမႃးၶိုၼ်းတီႈမိူင်းတႆးၶိုၼ်း၊ ၵၢၼ်တိုၵ်းၵၼ်ၵေႃႈ ၵိုတ်းလူင်းၵႃႈၼၼ်ႉ။ ပွင်ႇဝႃႈ တႆးၼႆႉလႆႈၶဝ်ႈမႃးၶိုၼ်းၼႂ်းမိူင်း၊ ၶႄႇၵေႃႈဢမ်ႇလႆႈပၢႆႈ၊ ပွင်ႇဝႃႈ ၶႄႇပေႉၵႂႃႇၼႃႇ၊ ပွင်ႇဝႃႈ ၶႄႇပေႉၵႂႃႇၼႆႉ။ ဢထိပ်ႉပႄႇပဵၼ်ၼၼ်ၼေႃႈ၊ ႁူႉဢထိပ်ႉပႄႇၼႆၵမ်းၼႆႉ။ ပေႃးဝႃႈႁဝ်းႁၼ်ဝၢတ်ႇ ႁဝ်းႁၼ်လိူၼ်ဝၢတ်ႇၼႆႉၼႃႇ၊ ပေႃးႁၼ်လိူၼ်ဝၢတ်ႇၼႆႉ ဢွၼ်တၢင်းသုတ်းၼႆႉ ႁဝ်းတွင်ႈလၢတ်ႈလီၵွၼ်ႇ၊ လၢတ်ႈလီဝႃႈ ဢူဝ်ႈ ၵမ်းၼႆႉ ၸဝ်ႈလီၽီမျၢတ်ႈမႃးၸွႆႈတႆးႁဝ်း၊ တႆးႁဝ်းတေလႆႈပေႉမၢၼ်ႈ၊ မိူင်းတႆးႁဝ်းတိုၼ်းတေလႆႈၶိုၼ်းဢမ်ႇႁၢင်ႉ၊ မိူင်းတႆးႁဝ်းၶိုၼ်းတေလႆႈလွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉ၊ မိူင်းၽီမိူင်းသၢင်မႃးၸွႆႈႁဝ်းႁေး၊ ၵမ်းၼႆႉတႄႉ ႁဝ်းၽွမ်ႉၵၼ်ၼေႃႈ၊ ႁဝ်းမီးႁႅင်းဢႃႈ၊ ႁဝ်းမီးပႃႇရမီႇဢႃႈ၊ ႁဝ်းမီးၵုသူဝ်ႇဢႃႈ ၼႆ ၽွမ်ႉၵၼ်လၢတ်ႈၸိူင်ႉၼၼ် ႁႅင်းႁႅင်း ႁဝ်းၵေႃႈပေႉပိူၼ်ႈ။ မၼ်းပဵၼ်ၵႂၢမ်းမင်ႇၵလႃႇ၊ မၼ်းပဵၼ်ၵႂၢမ်းမင်ႇၵလႃႇ။ ႁဝ်းလူဝ်ႇလၢတ်ႈလီ၊ ႁဝ်းလူဝ်ႇလၢတ်ႈလီ။ သမ်ႉထႅင်ႈ လိူၼ်ဝၢတ်ႇၼႆႉ ပေႃးၽႂ်ႁၼ်ဢွၼ်တၢင်းသုတ်းၼႃႇ ၵေႃႉဢၼ်ႁၼ်ဢွၼ်တၢင်းသုတ်းၼၼ်ႉ ယႃႇပေလၢတ်ႈတေႃႇပိူၼ်ႈ၊ ယႃႇပေလၢတ်ႈၽႂ်။ ႁႂ်ႈၼင်ႈလူင်းႁေၵေႃႈ ယိပ်းဢဝ်မဵဝ်းၼိုင်ႈ တီႈဢၼ်ႁဝ်းႁၼ်ၼၼ်ႉ။ ႁဝ်းယိပ်းလႆႈသင်ၵေႃႈယဝ်ႉ ႁဝ်းယွၼ်းသူးမဵဝ်းၼိုင်ႈ ၵတ်ႉဝႃႈၵတ်ႉဢႃႈ၊ ၵတ်ႉဝႃႈၵတ်ႉဢႃႈ။ ပေႃးႁဝ်းယွၼ်းသူးဝႃႈ ဢၼ်ၼႆႉပဵၼ်မဵတ်ႉတႃႇလူင်ဢိူဝ်ႈ ၼႆၵေႃႈ မဵတ်ႉတႃႇလူင်ၼႆႉ ယဝ်ႉတီႈၼၼ်ႈဢႃႈ။ ႁၢင်ႈ ဢၼ်ၼႆႉ ပီႈၼွင်ႉယၢင်း ပီႈၼွင်ႉယၢင်း ဢၼ်ယူႇတီႈၼမ်ႉၸၢင်ၼႆႉ လၢတ်ႈဝႃႈ ပီႈၼွင်ႉယၢင်းၼႃႇ ယၢင်းလမ်ၼႃႇ ပီႈၼွင်ႉယၢင်းလမ်ၼႆႉ ၶဝ်ယုမ်ႇၼႃႇ လွင်ႈလိူၼ်ဝၢတ်ႇၼႆႉ။ ၵမ်းၼႆႉ မၼ်းႁၼ်လိူၼ်ဝၢတ်ႇ၊ မၼ်းႁၼ်လိူၼ်ဝၢတ်ႇ။ ပေႃးမၼ်းႁၼ်ၼႆ မၼ်းၵေႃႈဢမ်ႇလၢတ်ႈၽႂ်၊ မၼ်းၼင်ႈလူင်းႁေ ယိပ်းဢဝ်မၢၵ်ႇႁိၼ်လုၵ်ႈ မၼ်းဝႃႈ ဢၼ်ၼႆႉ ပဵၼ်ၶူဝ်းသွင်ႇၵတ်ႉ ယိုဝ်းၵေႃႈဢမ်ႇၵူဝ်၊ ၽၼ်းၵေႃႈဢမ်ႇၶဝ်ႈ၊ ၼမ်ႉၵေႃႈဢမ်ႇမႆႈ၊ ၾႆးၵေႃႈဢမ်ႇမႆႈ။ ၼႆႉ ၶူဝ်းသွင်ႇၵတ်ႉႁႂ်ႈပိူၼ်ႈ။ မၼ်းယိပ်းဢဝ်မၢၵ်ႇႁိၼ်လုၵ်ႈ ႁေၵေႃႈ မၼ်းႁၢမ်ႈၸွၵ်းၽႅၼ်ႇဝႆႉ၊ ၸွၵ်းၽႅၼ်ႇဝႆႉ။ ၽိူဝ်ႇထိုင်ဢမ်ႇႁိုင်ဢမ်ႇၼၢၼ်း လုၵ်ႈၸၢႆးသမ်ႉလႆႈမႃးႁဵတ်းသိုၵ်း မိူဝ်ႈပၢၼ်ၶုၼ်သႃႇၼႆႉ ပေႃႈၼၼ်ႉဢဝ်ပၼ်လုၵ်ႈၸၢႆးမႃး လၢတ်ႈလုၵ်ႈၸၢႆးဝႃႈ ဢၼ်ၼႆႉပဵၼ်ၶူဝ်းသွင်ႇပေႃႈၼႃႇ၊ ယိုဝ်းဢမ်ႇၵူဝ် ၽၼ်းဢမ်ႇၶဝ်ႈ ၾႆးဢမ်ႇမႆႈ ၼမ်ႉဢမ်ႇမႆႈ။ ဢၢႆႈၸၢႆးဢဝ်ၵႂႃႇ ဢဝ်ၵႂႃႇ ဢဝ်ၵေႃႈ ပေႃး ယႃႇပေပၼ်ၽၢတ်ႇတူဝ်ႁႂ်ႈပေႃႈ၊ ပေႃးမႃးၶိုၼ်းႁိူၼ်းၵေႃႈ မႃးပၼ်ပေႃႈၶိုၼ်းၼႃႇ။ ပေႃးမႃးၶိုၼ်းၶိုၼ်း ပေႃးလႆႈပေႃႈသိုၵ်းၵေႃႈ မႃးၶိုၼ်းႁိူၼ်းမိူဝ်ႈလႂ်ၼႆႉ မႃးပၼ်ပေႃႈၶိုၼ်းၼႃႇ။ ဝႃႈၸိူင်ႉၼၼ် ႁင်းလုၵ်ႈ လုၵ်ႈၵေႃႈ ၵႂႃႇႁဵတ်းသိုၵ်းၶုၼ်သႃႇၼႆႉ ၶၢဝ်းတၢင်းၵိူပ်ႇပဵၼ်ၸမ်ၸမ် 20 ပီဝႃႈ။ လုၵ်ႈၼႆႉ ၵႂႃႇႁဵတ်းသိုၵ်းၼႆႉ 10 ပီပၢႆၼၼ်ႉၼႃႇ ၵႂႃႇႁဵတ်းသိုၵ်းၼႆႉ ၵႂႃႇတိုၵ်းၵႃႈလႂ်ၵေႃႈ ဢမ်ႇပၢတ်ႇႁေပွၵ်ႈ တိုၵ်းၵႃႈလႂ်ၵေႃႈ ဢမ်ႇတိူဝ်ႉႁေပွၵ်ႈ။ မၼ်းၼႆႉတႄႉ မၼ်းဝူပ်ႇၵၢၼ်း ၸုၵ်းႁေယိုဝ်းပၼ်တႆးၵေႃႉတႃႇသေႇ ၼႃႇ မၼ်းဝူပ်ႇၵၢၼ်းႁေပွၵ်ႈ မၼ်းမီးၶူဝ်းသွင်ႇလီ ၶူဝ်းသွင်ႇမၼ်းၼၼ်ႉ ပွင်ၼႆဝႃႈ တေႃႇၸဝ်ႈသၢၵ်ႈၶႃႈၼႆႉ ၶႃႈဢမ်ႇၶၢႆ မၼ်းပဵၼ်ၽီပၼ်ၶႃႈ ၵဝ်ၶႃႈဢမ်ႇၶၢႆ ၵႃႈႁိုဝ်ၵေႃႈယဝ်ႉ ၵဝ်ၶႃႈဝႆႉပၼ်လုၵ်ႈပၼ်လၢၼ်ၵဝ် ပၼ်လုၵ်ႈပၼ်လၢၼ်ၵဝ် ပေႃးၵဝ်တၢႆၵေႃႈ ဝႆႉပၼ်လုၵ်ႈၵဝ် ၵဝ်တေလၢတ်ႈဝႆႉလုၵ်ႈၵဝ် ပေႃးလုၵ်ႈၵဝ် မီးၵူၼ်းၸၢႆးလႆႈႁဵတ်းသိုၵ်းၵေႃႈ ဢဝ်ပၼ်ၵႂႃႇႁဵတ်းသိုၵ်း ပေႃးယဝ်ႉၵၢၼ်သိုၵ်းၵေႃႈ ၵေႃႈၶိုၼ်းမႃးယူႇႁိူၼ်း ၶိုၼ်းပဵၼ်ၵူၼ်းႁိူၼ်းၵေႃႈ တေၵူဝ်းၵႆႇဝႆႉၸိူင်ႉၼႆၵူၺ်းၼႃႇ။ ၼႆႉပဵၼ်ဢၼ်တႄႉၼႃႇ ၼႆႉပဵၼ်ဢၼ်တႄႉ ပဵၼ်ၸိူင်ႉၼၼ်ၼႃႇ။ လွင်ႈလိူၼ်ဝၢတ်ႇၼႆႉ လူဝ်ႇလၢတ်ႈလီၼႃႇ လူဝ်ႇလၢတ်ႈလီ။ ၵမ်းၼႆႉ ပေႃးတေၵႂႃႇယွၼ်းသူး တၢင်းလူႇတၢင်းတၢၼ်းၼႆႉ ႁႂ်ႈယွၼ်းမဵဝ်းလဵဝ်ၵူၺ်းၼႃႇ ႁႂ်ႈယွၼ်းမဵဝ်းလဵဝ်ၵူၺ်း ယွၼ်းလႆႈမဵဝ်းလဵဝ်ၵူၺ်း။ ပေႃးႁဝ်းလၢတ်ႈသင်ၵေႃႈ ႁဝ်းလၢတ်ႈမဵဝ်းလဵဝ်ၵူၺ်း ယႃႇပေလၢတ်ႈတူင်ႇၵႂႃႇၵူႈမဵဝ်းၼႃႇ လၢတ်ႈမဵဝ်းလဵဝ်ၵူၺ်း မၼ်းၵတ်ႉၼႃႇ ပေႃးလၢတ်ႈမဵဝ်းလဵဝ်ၼႆႉ ၼေႃႈ ၵတ်ႉၼႃႇ။ မိူၼ်ၼင်ႇ ဢပုမ်ႇၼၼ်ႉၼႃႇ ဢပုမ်ႇလိူၼ်ႁေ ၵၢင်ဝၼ်းႁေ ၸဝ်ႈလႃးႁူၼႆႉၼႃႇ ၶဝ်ပဵၼ်ပီႈၼွင်ႉဢွၵ်ႇၵၼ် ၶဝ်ပဵၼ်ပီႈၼွင်ႉဢွၵ်ႇၵၼ်လူး ၶဝ်သၢမ်ၵေႃႉၼႆႉ ၶဝ်ၸဝ်ႈယွၼ်းသူး ၼိုင်ႈၵေႃႉၼႆႉၼိုင်ႈမဵဝ်း ၵေႃႈၶဝ်လႆႈၸွမ်းၼင်ႇယွၼ်းသူးၵူႈၵေႃႉၼႃႇ။ ၶဝ်ၵေႃႉလႂ်ၵေႃႈပဵၼ်တႃဝၼ်း ၵွပ်ႈပိူဝ်ႈယွၼ်းသူးဝႆႉ မိူဝ်ႈၵႂႃႇလွင်းသွမ်းၼၼ်ႉ ၶဝ်ႈမႆႈၽၵ်းမႆႈ လႆႈလူႇလႆႈတၢၼ်း ဢွၼ်တၢင်းသုတ်း ဝႃႈယွၼ်းပဵၼ်ၽူႈၼမ်းထီႉၼိုင်ႈ ၼႂ်းၵုၼ်ၸမ်ႇပူႇတီႇပႃႇ ၵုၼ်ၵမ်ႇၽႃႇလူင်ၼႆႉ ႁဝ်းၵေႃႈပဵၼ်ၽူႈၼမ်းထီႉၼိုင်ႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ် ႁႂ်ႈပဵၼ်ၽူႈၼမ်းထီႉၼိုင်ႈ မၼ်းၵေႃႈလႆႈပဵၼ်ၽူႈၼမ်းထီႉၼိုင်ႈတႄႉ။ တႃဝၼ်းၼႆႉ မၼ်းမီးဢၼ်လဵဝ်ဢႃႉ မၼ်းဢမ်ႇမီးၽႂ်ယႂ်ႇပဵင်းမၼ်းလႆႈၼႃႇ။ ၵႂၢမ်းယွၼ်းသူးၵေႃႈ ယွၼ်းၶေႃႈလဵဝ်ၵူၺ်းၼႃႇ။ ၼႂ်းဢပုမ်ႇဝႃႈၸိူင်ႉၼၼ်ၼႃႇ ၶဝ်ပဵၼ်ပီႈၼွင်ႉဢွၵ်ႇၵၼ်ၼႃႇ မီးပီႈၼွင်ႉသၢမ်ၵေႃႉၼႃႇ။ ပီႈဢၢႆႈလူင်ၶဝ်ၼႆႉ ပဵၼ်ၵူၼ်းၸၢႆးၼႃႇ ၵေႃႉၵၢင်သမ်ႉပဵၼ်ၵူၼ်းယိင်း ၵေႃႉလဵၵ်ႉၵေႃႈသမ်ႉပဵၼ်ၵူၼ်းၸၢႆးၼႃႇ။ ဝၼ်းမႃး ၶဝ်ၵေႃႈတိူင်ႇပၢင်ႇၵၼ်ဝႃႈ တေႁုင်ၶဝ်ႈႁုင်ၽၵ်း လွင်းသွမ်းၽြႃးပဵၼ်ၸဝ်ႈၼႃႇ။ ပီႈဢၢႆႈလူင်ၶဝ်ၼၼ်ႉ ၵွၼ်ႇၵႂႃႇလွင်းတဵမ်ၸဝ်ႉၼႃႇ ၵွၼ်ႇၵႂႃႇလွင်းတဵမ်ၸဝ်ႉ ၵေႃႈလႆႈလူႇတၢၼ်း ၶဝ်ႈမႆႈၽၵ်းမႆႈ ယွၼ်းသူးဝႃႈ ပေႃးၵိူတ်ႇၸၢတ်ႈလႂ်ပၢၼ်လႂ် တေႁႂ်ႈပဵၼ်ၶုၼ် ဢၼ်ပေႉပိူၼ်ႈတင်းမူတ်း။ ၵွပ်ႈမိူဝ်ႈၵူႈပွၵ်ႈၼႆႉ ပေႃးပဵၼ်ၶုၼ်ႁေႃၶမ်းၼႆႉၵေႃႈ ပေႉပိူၼ်ႈမူတ်းၼႃႇ။ ၵူၺ်းၵႃႈၼႆႉ ၵုသူဝ်ႇယႂ်ႇၼႃႇ မၼ်းၶိုၼ်ႈမိူဝ်းပဵၼ်ၶုၼ်တႃဝၼ်းပုၼ်ႉၼႃႇ။ ၼႆႉ ပဵၼ်ထီႉၼိုင်ႈၼႃႇ ၵေႃႉလွင်းသွမ်းၶဝ်ႈလီၽၵ်းဝၢၼ် ၶဝ်ႈမႆႈၽၵ်းမႆႈၼႃႇ။ ၵေႃႉၼႂ်းၵၢင် သမ်ႉၵႂႃႇလွင်းၵမ်းလိုၼ်းၼႃႇ ၶဝ်ႈၵတ်းဢဝ်ၼႃႇၼေႃႈ ၶဝ်ႈၵတ်းဢႃႉ ၶဝ်ႈၵတ်း ၶဝ်ႈၵေႃႈၵတ်း ၽၵ်းၵေႃႈၵတ်းဢႃႉ။ မၼ်းၼၢင်းၵေႃႈယွၼ်းသူးဝႃႈ ႁႂ်ႈၶႃႈလႆႈၵတ်းၵတ်းယဵၼ်ယဵၼ် ၵတ်းယဵၼ်လိူဝ်ပိူၼ်ႈ ယႃႇပေမီးတၢင်းမႆႈသင် ၼႂ်းၵမ်ႇၽႃႇၼႆႉ ႁႂ်ႈလႆႈတၢင်းၵတ်းယဵၼ် လႄႈၵေႃႈမီးသၢႆလႅင်း ပၼ်သတ်ႉတဝႃႇတင်းသဵင်ႈ။ မၼ်းၼၢင်းၵေႃႈလႆႈတၢႆႁႂ်ႈမိူဝ်းပဵၼ်လိူၼ်။ ပေႃးမိူဝ်းပဵၼ်လိူၼ်ၼႆႉၵေႃႈ ၵတ်းယဵၼ်လီၼႃႇ။ ပေႃးလိူၼ်လႅင်းၼႆႉ ပိူၼ်ႈဝႃႈ ဢူဝ်း ၵတ်းယဵၼ်လီၼႃႇ ၵျေႃႇၼႃႇႁေး မိူဝ်ႈၼႆႉလိူၼ်လႅင်းလီၼႃႇ လိူၼ်လႅင်း သမ်ႉဝႃႈလႅင်းလီၼႃႇ ၼႆထႅင်ႈဢၼ် ၵတ်းယဵၼ်လီၼႃႇ ပေႃးလိူၼ်လႅင်းၼႃႇ ၸႂ်ၵေႃႈၵျေႃႇၼႃႇ ႁၼ်လိူၼ်လႅင်းၼႆႉ ၸႂ်ၵျေႃႇဝႆႉၼႃႇ ၼၼ်ႉၼႃႇ ပိူၼ်ႈယွၼ်းသူးၼႆႉ ယွၼ်းၼိုင်ႈမဵဝ်းၵေႃႈၵတ်းၼႃႇ။ ၵေႃႉထီႉသၢမ် မႃးတူၵ်းလိုၼ်းပိူၼ်ႈၼႃႇ ၵႂႃႇႁဵတ်းၵၢၼ်မႃးတူၵ်းလိုၼ်းပိူၼ်ႈ ပိူၼ်ႈၵႂႃႇလွင်းသွမ်း ၶဝ်ႈမႆႈၵေႃႈပိူၼ်ႈလွင်း ၶဝ်ႈၵတ်းၵေႃႈပိူၼ်ႈလွင်း ၵိုတ်းၶဝ်ႈၸပ်းၵူၼ်းမေႃၵူၺ်း ၵိုတ်းၶဝ်ႈၸပ်းၵူၼ်းမေႃၵူၺ်း။ မၼ်းၸဝ်ႈၵေႃႈ ၵွပ်ႈပိူဝ်ႈလႆႈဢုပ်ႇၵၼ်ဝႆႉ လူဝ်ႇလွင်းသွမ်းၼႃႇၼေႃႈ။ ၵူၼ်းၵူႈပွၵ်ႈၼႆႉ ၵတိသဵတ်ႈၸႃႇမၼ်းလူး ၶူတ်ႉႁေၵႂႃႇလွင်း ၶူတ်ႉႁေၵႂႃႇလွင်း ၵႆႉၵၢင်ၸႂ်လမ်ဢႃႈ။ ပေႃးဝႃႈပီႈဢၢႆႈႁဝ်းၼႆႉ ၵႂႃႇလွင်းသွမ်းၵေႃႈဢမ်ႇပႂ်ႉၶႃႈ၊ ပီႈၼၢင်းၶႃႈၵေႃႈ ၵႂႃႇလွင်းသွမ်းၵေႃႈဢမ်ႇပႂ်ႉၶႃႈ။ ၸႂ်လမ်ပီႈၼၢင်းမၼ်း ၸႂ်လမ်ပီႈဢၢႆႈမၼ်း။ ပေႃးၵေႃႈၵႂႃႇယွၼ်း ပေႃးၵႂႃႇလွင်းသွမ်းၼႆၵေႃႈ ၵေႃႈယွၼ်းသူးဝႃႈ ႁႂ်ႈၶႃႈလႆႈပဵၼ်ၶုၼ် တီႈမီးဢမ်းၼၢတ်ႈ ၵႂၢမ်းထႆးၼႆႉဝႃႈ ထၢမ်းလၢႆးလႆႈၵူႈမဵဝ်း ႁႂ်ႈၶႃႈမီးဢမ်းၼၢတ်ႈ ၶႂ်ႈႁဵတ်းသင်ၵေႃႈလႆႈၵူႈမဵဝ်းၼႆၶႃႈ။ ၵႂၢမ်းတႆးလႄႈ ႁဵတ်းသင်ၵေႃႈႁႂ်ႈလႆႈၵူႈမဵဝ်း ႁဵတ်းသင်ၵေႃႈႁႂ်ႈပေႉပိူၼ်ႈၵူႈမဵဝ်းၼႆၶႃႈ။ မၼ်းၵေႃႈယွၼ်းသူးဝႆႉၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးၵိူတ်ႇမႃးၵေႃႈ ၵႂႃႇပဵၼ်ၶုၼ်ႁေႃၶမ်းမိူင်းၼိုင်ႈ။ ၶုၼ်ႁေႃၶမ်းတီႈမိူင်းယူႇၼႆႉ ၵႆၵပ်းမိူင်းၵူၼ်းၼႃႇ။ ၸဝ်ႈလႃးႁူယူႇၼႆႉ ၸဝ်ႈလႃးႁူၵႂႃႇယူႇၼႆႉ သမ်ႉ ၼမ်ႉၼႆႉလီဢၢမ်းၼႃႇ။ ၼမ်ႉၼႆႉ ပုင်ႈဢဝ်တီႈၵုၼ်လိၼ်ၼႆႉ ၶိုၼ်ႈမိူဝ်းၵႂႃႇၼိူဝ်တွင်ႉၾႃႉ ၶိုၼ်ႈတူၵ်းမႃးၼႆႉ မီးၸဵတ်းသီၼႃႇ ႁၢင်ႈလီၼႃႇ။ ၼႂ်းပိုၼ်းပိတၵသၢမ်ၵွင် ဝႃႈဝႆႉၸိူင်ႉၼၼ်ၼႃႇ၊ ၼႂ်းပိုၼ်းၽြႃးပဵၼ်ၸဝ်ႈဝႃႈဝႆႉ။ တီႈမိူင်းၸဝ်ႈလႃးႁူၵႂႃႇယူႇၼႆႉ ၼမ်ႉၼႆႉ ပုင်ႈၶိုၼ်ႈတင်းဝၼ်းတင်းဝၼ်းဢႃႉ၊ ပုင်ႈၶိုၼ်ႈၼႆႉ ၶိုၼ်းတူၵ်းမႃးပဵၼ်ၸဵတ်းသီ မိူၼ်ၸိူင်ႉၼမ်ႉပုင်ႈၶိုၼ်ႈၾႃႉၼၼ်ႉၼႃႇ။ ၵေႃႈယႃႇပေတူၵ်းမႃးၶိုၼ်းပဵၼ်မွၵ်ႇ ႁၢင်ႈလီလူင်းမႃးတင်းဝၼ်းတင်းဝၼ်းဢႃႉ။ တီႈၸဝ်ႈယူႇၼႆႉ မီးငိုၼ်းမီးၶမ်းၼမ်မႃးၼမ်ဢႃႉ၊ ပဵၼ်မိူင်းတီႈမၢၵ်ႈမီးၼႆႉ ငိုၼ်းငိုၼ်းၶမ်းၶမ်းၼမ်ၼႃႇ။ မၼ်းၸဝ်ႈယူႇၼႆႉ မီးၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ဢၼ်တႆးႁဝ်းမႃးၵႃႈၼၼ်ႉ မၼ်းယူႇတီႈမိူင်းၸဝ်ႈလႃးႁူၼႆႉ ပေႃးၼႂ်းပိုၼ်းၽႅၼ်ၸဝ်ႈဝႃႈၼႃႇ ယူႇတီႈၼႆႈဢႃႉ ယူႇၸွမ်းၵၼ်တင်းမိူင်းၸဝ်ႈလႃးႁူၼႆႉဢႃႉ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇၼႆႉ ၼူၵ်ႉၵိင်ႇၵလႃႇၼႆႉ တူဝ်ပေႃႈတူဝ်မႄႈၼႆႉၵႃႈ ၵိင်ႇၵလႃႇ ၵိင်ႇၵလီႇၼႆႉ ၼႃႇ ယူႇတီႈမိူင်းၸဝ်ႈလႃးႁူၼႆႉ ၼႂ်းၼွင်ဢၼ်တီႈ ၼွင်ၼမ်ႉတီႈမိူင်းၸဝ်ႈလႃးႁူယူႇၼႆႉ မီးမွၵ်ႇမူဝ်ႁၢင်ႈလီၼႃႇ၊ မွၵ်ႇမူဝ်ၵူႈမဵဝ်းၵူႈမဵဝ်းၼႆႉ မီးၵႃႈၼၼ်ႉၼႃႇ ၼႃႇ။ မိူင်းၸဝ်ႈၼႆႉ မျၢတ်ႈၼႃႇ။ ၵႃႈၼႆႉ ၸဝ်ႈၼႆႉ တူဝ်ယႂ်ႇၼႃႇ၊ တူဝ်ၸဝ်ႈၼႆႉယႂ်ႇၼႃႇ။ ၼႂ်းသိုပ်ႇပိုၼ်းဢၼ်ႁဝ်းလႆႈႁဵၼ်းမႃးၼႆႉဝႃႈ မၼ်းၸဝ်ႈၶႂ်ႈၵႂႃႇဝႆႈၽြႃးၼႃႇဝႃႈ၊ မၼ်းၸဝ်ႈၶႂ်ႈၵႂႃႇဝႆႈၽြႃးပဵၼ်ၸဝ်ႈ။ ဢလူဝ်း ၶႂ်ႈၵႂႃႇဝႆႈၸဝ်ႈၽြႃးပဵၼ်ၸဝ်ႈဢႃႉ၊ ၵူၺ်းၵႃႈ တူဝ်ၵေႃႈၼႆႉယႂ်ႇၼႃႇလူး၊ တူဝ်ၵေႃႈၼႆႉယႂ်ႇၼႃႇ။ ၽြႃးပဵၼ်ၸဝ်ႈသမ်ႉ တူဝ်လဵၵ်ႉၼႃႇ၊ ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းၵၼ်ၼႃႇ၊ ၽြႃးပဵၼ်ၸဝ်ႈၼႆႉ တူဝ်လဵၵ်ႉၼႃႇ ၵေႃႈတေႁိုဝ်ၵႂႃႇဝႆႈၼႃႇ။ မၼ်းၵေႃႈယူႇတီႈမိူင်းမၼ်းႁေ ဢဝ်ၸႂ်ဝႆႈဢႃႉ ပဵၼ်မၼေႃးၵုသူဝ်ႇ၊ ဢဝ်ၸႂ်ဝႆႈႁေ ၸဝ်ႈၼင်ႈတြႃး ၼင်ႈတြႃးၼႃႇ။ မၼ်းၸဝ်ႈၼင်ႈတြႃးၼႆႉ ယွၼ်းပဵၼ်ၽြႃးသူႇထီႉ 10 ၼႆႉ ၸဝ်ႈလႃးႁူၼႆႉ။ ဢၼ်ၼႆႉ မီးၼႂ်းပိုၼ်းတႄႉတႄႉၵမ်းလဵဝ်ၼႆႉ တေပဵၼ်ၽြႃးသူႇထီႉ 10 ၼႃႇ၊ သူႇထီႉ 10 ပႃးထီႉ 10 ပႃးထူၼ်ႈ 10 ၼႆႉၵမ်းလဵဝ်ဢႃႉ ၸဝ်ႈလႃးႁူၼႆႉ။ ၵႃႈၼႆႉ ၽြႃးပဵၼ်ၸဝ်ႈၼႆႉ ႁူႉဝႃႈ ၸဝ်ႈလႃးႁူ ၶႂ်ႈမႃးဝႆႈမၼ်းၼႃႇ၊ ၽြႃးပဵၼ်ၸဝ်ႈႁူႉ။ မၼ်းၵႅမ်ႇမႃးဝႆႈလၢႆပွၵ်ႈဢႃႉ၊ မၼ်းဢမ်ႇၸၢင်ႈဝႆႈ၊ မၼ်းတူဝ်ယႂ်ႇၼႃႇ။ ထႅင်ႈပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ႁူႉဝႃႈ ၸဝ်ႈလႃးႁူမႃးဝႆႈ၊ ၸဝ်ႈလႃးႁူၵေႃႈ ၶုပ်ႉဝႆႈတီႈမိူင်းမၼ်းမႃးၵမ်းဢႃႉ။ မိူဝ်ႈၼႆႉတႄႉ ပဵၼ်ႁိုဝ်ၵေႃႈ တေမိူဝ်းဝႆႈဢႃႉ ၽြႃးပဵၼ်ၸဝ်ႈၼႆႉ။ ၽီၵေႃႈဝႆႈ ၵူၼ်းၵေႃႈဝႆႈ၊ ၶုၼ်ၽီၶုၼ်သၢင် ၶုၼ်သိၵျႃးၵေႃႈ ပိူၼ်ႈဝႆႈ။ ၵဝ်ၼႆႉ တူဝ်ၵဝ်ယႂ်ႇၼႃႇ၊ ပဵၼ်ႁိုဝ်ၵေႃႈ တေၵႂႃႇဝႆႈၽြႃးပဵၼ်ၸဝ်ႈမိူဝ်ႈၼႆႉ။ ၵဝ်တေၵႂႃႇယွၼ်းဢၶႂၢင်ႉၽြႃးပဵၼ်ၸဝ်ႈ ၵဝ်တေဝႆႈဢႃႉ။ သုင်ၵေႃႈယဝ်ႉ ၵဝ်သုင်လိူဝ်ၽြႃးပဵၼ်ၸဝ်ႈ သုင်ၵႃႈၵေႃႈယဝ်ႉ ၵဝ်တေၵႂႃႇဝႆႈၽြႃးပဵၼ်ၸဝ်ႈဢႃႉ ဝႃႈၸိူင်ႉၼၼ်။ ၵမ်းၼႆႉ ပေႃးမၼ်းမႃးၼႆ ၽြႃးပဵၼ်ၸဝ်ႈႁူႉဢွၼ်တၢင်းဢႃႉ။ ၽြႃးပဵၼ်ၸဝ်ႈ သုၺၢၼ်ႇႁၼ်ဢႃႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ ဢဝ်ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ ယႂ်ႇယႂ်ႇသုင်သုင် ယႂ်ႇယႂ်ႇသုင်သုင် ယႂ်ႇယႂ်ႇသုင်သုင်ဢႃႉ။ သုင်လိူဝ်ၸဝ်ႈလႃးႁူပႅတ်ႈ 10 သူၼ်ႇပႅတ်ႈဢႃႉ 10 ပုၼ်ႈပႅတ်ႈဢႃႉ 10 ပုၼ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ၼွၼ်းၶီႈၵႅင်းႁေ ဢဝ်မိုဝ်းတဝ်ႉႁေ ၼွၼ်းၶီႈၵႅင်း ပႂ်ႉၸဝ်ႈလႃးႁူ။ ၸဝ်ႈလႃးႁူတေမႃးဝႆႈဢႃႉၼႆ ၸဝ်ႈလႃးႁူဝႃႈ ၽြႃးပဵၼ်ၸဝ်ႈၼႆႉ မၼ်းသုမ်ႇယႂ်ႇ မၼ်းၵေႃႈလွမ်တူၺ်းတၢင်းတႂ်ႈတိၵ်းတိၵ်း လွမ်ၵႂႃႇလွမ်မႃး လွမ်ၵႂႃႇလွမ်မႃး မၼ်းဢမ်ႇႁၼ်။ ၽြႃးပဵၼ်ၸဝ်ႈၼႆႉ မိူဝ်ႈၼႆႉ ၸဝ်ႈၵျွၵ်ႉၵႂႃႇၵႃႈလႂ်ၶႃႈ၊ ၶႃႈတၵႃႇတေမႃးဝႆႈၽြႃးပဵၼ်ၸဝ်ႈႁဝ်း မိူဝ်ႈၼႆႉ။ ၸဝ်ႈလႃးႁူၵေႃႈ ယုၵ်ႉမိုဝ်းဝႆႈ တိူင်ႇႁႃၵုင်ႇၽြႃးပဵၼ်ၸဝ်ႈ ႁႂ်ႈၶႃႈလႆႈဝႆႈၸဝ်ႈႁဝ်း ႁႂ်ႈၶႃႈလႆႈလၢတ်ႈတေႃႇၸဝ်ႈႁဝ်း ႁႂ်ႈၶႃႈလႆႈယွၼ်းၽွၼ်းၸဝ်ႈႁဝ်းၼႆ မၼ်းဢမ်ႇႁၼ် ဢမ်ႇႁၼ်ၽြႃးၸဝ်ႈ။ ၵမ်းၼႆႉဝႃႈ ပေႃးဢမ်ႇႁၼ်ၵေႃႈမိူဝ်းၵႂႃႇ ပေႃးဢမ်ႇႁၼ်ၵေႃႈမိူဝ်း တေၶိုၼ်းမိူဝ်း ၶိုၼ်းမိူင်းၶုၼ်ႁေႃၶမ်း တီႈၸဝ်ႈယူႇဢႃႉ။ ၵမ်းၼႆႉ ပေႃးဝိၼ်ႇတေဢၢင်ႈဢႃႈမိူဝ်းၼႆၼႆႉ ယိၼ်းသဵင်ၽြႃးပဵၼ်ၸဝ်ႈဢႃႉ။ ၽြႃးပဵၼ်ၸဝ်ႈဝႃႈ မေႃးၼိူဝ်ႁူဝ်မၼ်းၼႃႇ မေႃးၼိူဝ်ႁူဝ်ဢႃႈ။ ၵမ်းၼႆႉ ၸဝ်ႈလႃးႁူ ၸင်ႇဝၢႆႇတူၺ်း ဝၢႆႇၶိုၼ်ႈၽႃႉဢႃႈ။ ပေႃးၸဝ်ႈလႃးႁူ ဝၢႆႇတူၺ်းၼႆႉ ၽြႃးပဵၼ်ၸဝ်ႈၼႆႉ သူယႂ်ႇယႂ်ႇ ယႂ်ႇတႄႉယႂ်ႇဝႃႈ သုင်တႄႉသုင်ဝႃႈ။ ၸဝ်ႈလႃးႁူ ၸင်ႇဝႃႈ ဢလူဝ်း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  ဢၼ်ၶုၼ်ၽီၶုၼ်သၢင်ၶဝ် ၵူၼ်းၶဝ်ဝႃႈ ၽြႃးပဵၼ်ၸဝ်ႈၼႆႉ ၽုင်းတၶူဝ်းယႂ်ႇၼႃႇ ႁဵတ်းလႆႈသၢၼ်ႇလႆႈၵူႈမဵဝ်း ႁဵတ်းလႆႈၵူႈမဵဝ်း ဢၼ်ပိူၼ်ႈဝၢင်းၸႂ်တႄႉၼႆႉ ၶဝ်ၵူမ်ႈတူၺ်း ၶဝ်ၵူမ်ႈတူၺ်းတၢင်းတႂ်ႈၵူၺ်း။ မိူဝ်ႈၼႆႉ ၸဝ်ႈၽြႃးပဵၼ်ၸဝ်ႈၼႆႉ သူယႂ်ႇတႄႉယႂ်ႇဝႃႈ။ ၼၼ်ႉၵေႃႈ ႁပ်ႉၵၢၼ်ၵႃႇရဝ ၶတၵႃႇၶႃႈ ၶႃႈမႃးၵႃႇရဝဝႆႈသႃ ၽြႃးပဵၼ်ၸဝ်ႈမျၢတ်ႈတီႈၶႃႈဢေႃႈ ၼႆ မၼ်းၵေႃႈၼင်ႈလူင်းႁေ ၶုပ်းဝႆႈၽြႃးပဵၼ်ၸဝ်ႈ ၶုပ်းဝႆႈၽြႃးပဵၼ်ၸဝ်ႈ။ မိူဝ်ႈမၼ်းဝႆႈၽြႃးပဵၼ်ၸဝ်ႈၼၼ်ႉ မၼ်းၵေႃႈဝႃႈ ႁႂ်ႈၶႃႈလႆႈပဵၼ်ၽြႃးပဵၼ်ၸဝ်ႈသူၼိုင်ႈ ၼႂ်းဝၼ်းတၢင်းၼႃႈၼႆႉ မိူဝ်ႈလႂ်ၵေႃႈယဝ်ႉ ပေႃးပႃႇရမီႇၶႃႈတဵမ်ထူၼ်ႈယဝ်ႉ ႁႂ်ႈၶႃႈလႆႈပဵၼ်ၽြႃးပဵၼ်ၸဝ်ႈသူၼိုင်ႈ ၶျွတ်ႈၽီၶျွတ်ႈၵူၼ်း ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈၶႃႈလႆႈႁေႃးၶျွတ်ႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၶႃႈ။ မၼ်းယွၼ်းမဵဝ်းလဵဝ်ၵူၺ်း မၼ်းယွၼ်းႁႂ်ႈၶုပ်းဝႆႈ။ ၽြႃးပဵၼ်ၸဝ်ႈလၢတ်ႈတေႃႇၵမ်းလဵဝ် ၽြႃးပဵၼ်ၸဝ်ႈဝႃႈ ၸဝ်ႈလႃးႁူဢိူၺ်း ဢၼ်ၸဝ်ႈယွၼ်းၼၼ်ႉ ၸဝ်ႈတေလႆႈပဵၼ် ၽြႃးပႃးထူၼ်ႈထီႉ 10 ၼႃႈ၊ ပႃးထီႉ 10 ပႃးထူၼ်ႈထီႉ 10 ၸဝ်ႈတေလႆႈပဵၼ်ၽြႃးပႃးထီႉ 10 ၼႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၸဝ်ႈလႃးႁူၼႆႉ ၸဝ်ႈလႃးႁူၼႆႉ ႁူမ်ႁူမ်ၸူမ်းၸူမ်းၼႃႈ၊ ၸဝ်ႈလႃးႁူၼႆႉ ႁူမ်ႁူမ်ၸူမ်းၸူမ်း သႃႇထု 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 ၽြႃးပဵၼ်ၸဝ်ႈႁေ ၶိုၼ်းသၢၼ်မိူဝ်းၵႂႃႇ တီႈမိူင်းႁေႃၶမ်းမၼ်း။ ပေႃးမၼ်းမိူဝ်းၼႆၵေႃႈ မၼ်းၵေႃႈမိူဝ်းႁေႃးၼႄ တပႄးတပၢၼ်းမၼ်း ၵူၼ်းမိူင်းမၼ်း တီႈဢုပ်ႉပိူင်ႇၼၼ်ႉဝႃႈ ၽြႃးပဵၼ်ၸဝ်ႈၼႆႉ မႅၼ်ႈမျၢတ်ႈတႄႉဢေႃႈ၊ ႁဝ်းလူဝ်ႇလႆႈၼင်ႈတြႃးဢေႃႈ၊ ႁဝ်းလူဝ်ႇလႆႈၼင်ႈသမႃႇထိဢေႃႈ၊ ႁဝ်းလူဝ်ႇၵူဝ်းၵႂၢႆႇၽြႃးပဵၼ်ၸဝ်ႈ လူဝ်ႇဝႆႈၽြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈၼႆႉယႂ်ႇၼႃႇ၊ ႁဝ်းလူဝ်ႇၼင်ႈသမႃႇထိဢေႃႈ၊ လူဝ်ႇဝႆႈၼင်ႈၵမ်ႇမထၢၼ်းဢေႃႈ ၼႆ မိူဝ်းႁေႃးၶိုၼ်းၼႃႇ။ ၸင်ႇဝႃႈ ၶုၼ်ၽီလူးတင်းသဵင်ႈ ၶုၼ်ၽီၶုၼ်ၽၢႆးတင်းသဵင်ႈၵေႃႈ ယုမ်ႇၸဝ်ႈႁဝ်းႁေၵေႃႈ ၶိုၼ်းၼပ်ႉထိုဝ်ၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈဢႃႈ၊ ၼပ်ႉထိုဝ်ၽြႃးပဵၼ်ၸဝ်ႈတင်းသဵင်ႈၼႃႇ။ ဢၼ်ၼႆႉ ၵႂၢမ်းၽြႃးပဵၼ်ၸဝ်ႈၼႆႉ မၼ်းမီးသွင်ၵမ်း မၼ်းမီးၵမ်းလဵဝ်ၵူၺ်း။ ၽြႃးပဵၼ်ၸဝ်ႈဝႃႈ တေပဵၼ်ၽြႃးဢမၢၼ်ႇ မၼ်းတိုၼ်းပဵၼ်ၼႃႇ တိုၼ်းပဵၼ်။ မိူၼ်ၼင်ႇ ဢၼ်ၶႄႇၶဝ်ၼပ်ႉထိုဝ် မႄႈၵူၼ်းဢိမ်းၼၼ်ႉၼႃႇ ဢၼ်ၼၼ်ႉပိူၼ်ႈႁွင်ႉ ၽြႃးၽူဝ်းထိသတ်း ၽြႃးၽူဝ်းထိသတ်း မၼ်းမျၢတ်ႈမၼ်းၵေႃႈ ၼၼ်ႉၵေႃႈ ၵူၺ်းၵႃႈ ဢၼ်ၼႆႉသမ်ႉ ၸဝ်ႈလႃးႁူၼႆႉၵေႃႈ မျၢတ်ႈၶႃႈဢေႃႈ မျၢတ်ႈၶႃႈဢေႃႈ မၼ်းမျၢတ်ႈတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၼႆႉ ပဵၼ်တႆးၼႃႇ ႁဝ်းလူဝ်ႇလၢတ်ႈၵႂၢမ်းတႆး ႁဝ်းလူဝ်ႇလၢတ်ႈၵႂၢမ်းတႆး။ ၶႃႈႁဝ်းၶႂ်ႈယွၼ်းမဵတ်ႉတႃႇ ယႂ်ႇယႂ်ႇၼမ်ၼမ် ၸဝ်ႈၽူႈမီးပိၺ်ႇၺႃႇႁဝ်းၶဝ် တင်းလူင်တင်းလၢႆ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး သူၸဝ်ႈၵေႃႈ ႁူႉလိူဝ်ၶႃႈ ၵျႃႉလိူဝ်ၶႃႈ မၢၵ်ႈမီးလိူဝ်ၶႃႈ ၶႅၼ်ႇလိူဝ်ၶႃႈ ၵူႈမဵဝ်း။ ၶႃႈႁဝ်းၶႂ်ႈယွၼ်းလၢတ်ႈၶေႃႈၼိုင်ႈ လွင်ႈၸဝ်ႈလႃးႁူၼႆႉ မၢၼ်ႈၼႆႉ တႅမ်ႈဝႃႈ ယႃႇႁူႉ ယႃႇႁူႉ ၼႃႇ။ မၼ်းမႃးပွင်ႇၵႂၢမ်းတႆးႁဝ်းဝႃႈ ယႃႇႁူႉ ယႃႇႁူႉ။ ႁဝ်းဢမ်ႇလူဝ်ႇဝႃႈၸွမ်းမၢၼ်ႈၼႃႇ။ ၼႆႉၵႃႈၼႃႈၼႆႉ ယွၼ်းၸဝ်ႈၽူႈမီးပိၺ်ႇၺႃႇသီႇႁဝ်းၶဝ် တႅမ်ႈၸွမ်းသဵင်ထႆးၶႃႈ။ တႆးတင်းထႆးၼႆႉ ပီႈၼွင်ႉၵၼ်ၶႃႈ။ တႆးတင်းထႆးၼႆႉ ၶိူဝ်းလဵဝ်ၵၼ်။ တႆးတင်းထႆးႁဝ်းၼႆႉ 1 2 3 4 5 6 7 8 9 10 ၼႆႉၵေႃႈ ပွင်ႇၵၼ်ၼႃႇ။ ပွင်ႇဝႃႈ ႁဝ်းပဵၼ်ပီႈၼွင်ႉၵၼ်၊ ပွင်ႇဝႃႈ ႁဝ်းပဵၼ်ၶိူဝ်းလဵဝ်ၵၼ်ၶႃႈ။ တႆးတင်းထႆးၼႆႉ ႁဝ်းလူဝ်ႇတႅမ်ႈဝႃႈ ၸဝ်ႈလႃးႁူ ၼႆ ၸိူင်ႉထႆး လႃးႁူၼႃႇ ဢဝ်လေႃးလိူဝ်တႅမ်ႈၼႃႇ။ ယႃႇပေတႅမ်ႈယႃႉၵွၵ်ႉ ၸိူင်ႉမၢၼ်ႈၼၼ်ႉ။ မၢၼ်ႈၼႆႉ တႅမ်ႈယႃႇႁူႉၼႆႉ မၼ်းႁူႉ မိူၼ်တႆးႁဝ်း ဢမ်ႇမီးတၢင်းႁူႉၼၼ်ႉၼႃႇ။ မိူၼ်တႆးႁဝ်း ဢမ်ႇမီးတၢင်းႁူႉ။ ဢမ်ႇ ယႃႇႁူႉၼႆႉ မၼ်းၶႅမ်ႉ တွင်းဝႃႈ လႃးႁူၼႆႉ ၸဝ်ႈလႃးႁူၼႆႉ။ မၢၼ်ႈၼႆႉ ၶဝ်တႅမ်ႈယႃႇႁူႉၼႆႉ မၼ်းပဵၼ်သဵင်မၢၼ်ႈၵူၺ်း။ ႁဝ်းလူဝ်ႇတႅမ်ႈလႃးႁူ ၼႆၵႃႈၼႃႈ ႁဝ်းလူဝ်ႇႁွင်ႉဝႃႈ ၸဝ်ႈလႃးႁူၼႃႇ။ ၸဝ်ႈလႃးႁူၼႆႉ ပဵၼ်ၸဝ်ႈမိူင်းယႂ်ႇၶုၼ်ႁေႃၶမ်း မိူင်းၼိုင်ႈၼႃႇ။ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈမိူၼ်ၵၼ်ၼႃႇ။ တေပဵၼ်ၽြႃးသူထီႉ 10 တၢင်းၼႃႈၼႆႉၼႃႇ။ ဢၼ်တီႈသူၸဝ်ႈထၢမ်မႃးဝႃႈ ၵုၵ်းၵိၼ်လိူၼ် တေပွင်ႇသင် ၵေႃႈတေပွင်ႇဢၼ်လီၶႃႈ။ တေပွင်ႇဢၼ်လီ။ ပဵၼ်သီၶွင်ႇၵေႃႈ တႆးႁဝ်းၵေႃႈပဵၼ်သီၶွင်ႇၶႃႈၼႃႇ။ မွၵ်ႇၵွၼ်ႈဢၼ်ၼပ်ႉထိုဝ်ၵေႃႈၶွင်ႇ၊ ၶဵၼ်းႁူဝ်တႆးႁဝ်းၵေႃႈၶွင်ႇ၊ သိူဝ်ႈတႆးႁဝ်းၵေႃႈၶွင်ႇ၊ တႆးႁဝ်းတိုၼ်းၵျိူၵ်ႈသီၶွင်ႇၼႃႇ။ ၶဝ်ပီႈၼွင်ႉႁူပ်ႉၵၼ် ပၢင်ဝႃႈမႃးၸွႆႈတႆးႁဝ်း၊ တႆးႁဝ်းၼပ်ႉထိုဝ်လိူၼ်၊ တႆးႁဝ်းတေလႆႈလီ၊ တႆးႁဝ်းတေလႆႈၶျၢမ်းသႃႇ၊ တႆးႁဝ်းတေမီးၸူၵ်ႈမီးလၢပ်ႈ၊ တႆးႁဝ်းတေႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ မၼ်းပဵၼ်သီၶွင်ႇၶႃႈၼႃႇ၊ သီလိူတ်ႈၼႃႇၼေႃႈ၊ သီလိူတ်ႈၶွင်ႇ။ ၼႂ်းၵႃႈၼႃႈၼႆႉ ႁၵ်ႉၵၼ်ၽွမ်ႉၵၼ်ၼႃႇ။ တႆးႁဝ်းတေမီးၵုသူဝ်ႇယႂ်ႇ ပဵၼ်ၽူႈမီးဝုၼ်း တေမႃးၵိူတ်ႇပဵၼ်တႆးႁဝ်း၊ ၽူႈမီးပႃႇရမီႇ တေမႃးၵိူတ်ႇပဵၼ်တႆးႁဝ်း၊ တေမႃးၵိူတ်ႇတီႈတႆးႁဝ်း၊ ၽူႈမီးၵုသူဝ်ႇ တေမႃးၵိူတ်ႇတီႈတႆးႁဝ်းၼႃႇ။ တႆးႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူႈမဵဝ်းၵူႈမဵဝ်း တႆးႁဝ်းၶိုၼ်းတေလႆႈလီဢမ်ႇႁၢင်ႉၼႃႇ၊ တိုၼ်းတေလႆႈလီဢမ်ႇႁၢင်ႉ၊ တိုၼ်းလီၵူႈမဵဝ်း ၼႂ်းၵႃႈၼႃႈၼႆႉၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈသွၼ်ဝႃႈ လၢတ်ႈၼႆႉလူဝ်ႇလၢတ်ႈလီၼႃႇ၊ လၢတ်ႈလီ တေလႆႈလွင်ႈလီ။ ပေႃးႁဝ်းမေႃလၢတ်ႈၵႂၢမ်းလီ ႁဝ်းၵေႃႈပဵၼ်မင်ႇၵလႃႇလီ။ ႁဝ်းလူဝ်ႇလၢတ်ႈဝႃႈ တူဝ်ႁဝ်းၼႆႉၵုသူဝ်ႇလီ၊ တူဝ်ႁဝ်းၼႆႉလၢပ်ႈလီ ၵျူဝ်းလီၼႃႇ။ ယႃႇပေၼႄၵၢမ်ႇႁဝ်းဢႃႈ၊ ႁဝ်းၼႆႉၵၢမ်ႇလဵၵ်ႉၼႃႇ၊ ႁဝ်းၼႆႉၽၢၼ်ၼႃႇ၊ ႁဝ်းၼႆႉႁၢင်ႈၸႃႉၼႃႇ၊ ယႃႇပေဝႃႈၼႃႇ၊ ယႃႇပေဝႃႈ ယႃႇပေဝႃႈလႃးလႃး။ ၽြႃးပဵၼ်ၸဝ်ႈသွၼ်ဝႃႈ ႁဝ်းလၢတ်ႈၸိူင်ႉႁိုဝ် တေပဵၼ်ၸိူင်ႉၼၼ်၊ ႁဝ်းဝူၼ်ႉထိုင်သင် ဢၼ်ၼၼ်ႉမႃးၸူးႁဝ်း၊ ႁဝ်းဝူၼ်ႉထိုင်သင် ဢၼ်ၼၼ်ႉမႃးၸူးႁဝ်း။ သူၸဝ်ႈဝူၼ်ႉတူၺ်းလူး ၵႂၢမ်းၶေႃႈၼႆႉ။ ပေႃးသူၸဝ်ႈဝူၼ်ႉထိုင်ၽီ ၽီၵေႃႈမႃးၸူးသူ။ ပေႃးၵႂႃႇၼႂ်းထိူၼ်ႇ သူၸဝ်ႈဝႃႈမီးၽဵတ်ႇ ၽဵတ်ႇၵေႃႈဢွၵ်ႇမႃးၼႄတူဝ်ၼႃႇ။ ပေႃးဝူၼ်ႉသင်လႆႈၼၼ်ႉၼႃႇ၊ ပေႃးသူဝူၼ်ႉဝႃႈ ႁဝ်းပဵၼ်သထေး ႁဝ်းပဵၼ်သထေး ႁဝ်းပဵၼ်သထေး၊ ႁဝ်းဝူၼ်ႉဝႃႈပဵၼ်သထေးၵေႃႈ တႆးႁဝ်းၵေႃႈပဵၼ်သထေး ဢိူဝ်ႈ ၼႃႇ။ ယႃႇပေတႅမ်ႈထႅင်ႈ တႆးၶိူဝ်းၵူၼ်းၽၢၼ်ၼႃႇ၊ ယႃႇပေတႅမ်ႈ လူဝ်ႇဝႃႈ တႆးၶိူဝ်းသထေး တႆးၶိူဝ်းသထေး တႆးၶိူဝ်းၶုၼ် တႆးၶိူဝ်းၸဝ်ႈ လူဝ်ႇတႅမ်ႈၸိူင်ႉၼၼ် ဢိူဝ်ႈ။ လူဝ်ႇယုၵ်ႉယွင်ႈ ၵႂၢမ်းလၢတ်ႈႁဝ်းၼႆႉ ၵိၼ်ၽိတ်ႉၵိၼ်ၵိူဝ် လူဝ်ႇလၢတ်ႈဢၼ်လီၼႃႇ၊ လူဝ်ႇလၢတ်ႈဢၼ်လီ၊ လၢတ်ႈလီၵူႈမဵဝ်း မၼ်းတေလီၶိုၼ်ႈ။ လၢတ်ႈလီ ၵူႈၶိင်ႇၵူႈယၢမ်း၊ လၢတ်ႈၵေႃႈဢၼ်လီ ဝူၼ်ႉၵေႃႈဢၼ်လီ ႁဵတ်းၵေႃႈဢၼ်လီ၊ လၢတ်ႈလီ ဝူၼ်ႉလီ ႁဵတ်းလီ တိုၼ်းတေလီၼႃႇ၊ တိုၼ်းလီတႄႉဢမ်ႇႁၢင်ႉ။ တၢင်ႇၸိုဝ်ႈၵေႃႈ တၢင်ႇဢၼ်လီမၼ်း ဢိူဝ်ႈ ၼႃႇ။ ၸိုဝ်ႈတႆးၵေႃႈ ႁႂ်ႈမီးဢမ်းၼၢတ်ႈ ဢိူဝ်ႈ။ ၼႆႉၵႂႃႇဝၼ်းတႃႇမိူဝ်းၼႃႈၼႆႉ ၸိုဝ်ႈတႆးႁဝ်းၼႆႉ ဢၢႆႈၼု ယႃႇပေတၢင်ႇလႃးလႃး။ မၼ်းပွင်ႇဝႃႈ မၼ်းမီးၽလင်း မၼ်းမီးဢမ်းၼၢတ်ႈၼႃႇ။ ဢၢႆႈၵူႇ ဢၢႆႈပၢၼ်း ၼႃႇ ယႃႇပေတၢင်ႇဢႃႈၼႃႇ။ ဢၢႆႈၺူဝ်ႇ ယႃႇပေတၢင်ႇဢႃႈ၊ မၼ်းမီးဢမ်းၼၢတ်ႈ။ တွင်ႈတၢင်ႇဢၼ်မီးဢမ်းၼၢတ်ႈမၼ်းၼႃႇ။ ၸိုဝ်ႈၵူၼ်းၼႆႉၵေႃႈ ႁႂ်ႈမီးဢမ်းၼၢတ်ႈ၊ ၸိုဝ်ႈၵေႃႈ ႁႂ်ႈၸိုဝ်ႈလီၼႃႇ။ တူၺ်းလႄႈ ၵူၼ်းလူင်ထႆးၶဝ်ၼၼ်ႉ ဢီႈသင်ၵေႃႈသႆး ဢီႈသင်ၵေႃႈသႆးၼႃႇ၊ ၸိုဝ်ႈၶဝ်ၼၼ်ႉ ၶႅမ်ႉယဝ်ႉႁိုဝ်၊ ဢထိပ်ႉပႄႇ ၶႅမ်ႉယဝ်ႉႁိုဝ်။ ၵူၼ်းလူင်မၢၼ်ႈၶဝ်ၵေႃႈ ၸိုဝ်ႈၶႅမ်ႉယဝ်ႉလူး။ သူၸဝ်ႈဢမ်ႇဝူၼ်ႉတူၺ်း၊ ၶႅမ်ႉၵူႈၵေႃႉ ၸိုဝ်ႈမၢၼ်ႈၼၼ်ႉ တၢင်ႇၶိုၼ်ႈပဵၼ်ၶုၼ်ယူႇၼၼ်ႉၼႃႇ။ ဢၼ်ပေႉၵိၼ်ၵူၼ်းၸၢဝ်းၶိူဝ်းၼၼ်ႉ ၼေႇဝိၼ်းၼႆၵေႃႈ လႅတ်ႇဢိူဝ်ႈၼၼ်ႉ၊ တႃဝၼ်းဢိူဝ်ႈၼၼ်ႉ၊ ဝိၼ်းၵေႃႈ ငဝ်းၼႃႇ ၼႃႇ။ ၼင်ႇၸႂ် တဵင်းၸဵင်ႇၼႆၵေႃႈ တဵင်းၵေႃႈ သိမ်းမၼ်းၼႃႇ၊ ၸဵင်ႇၵေႃႈ သိမ်းၵတ်းၵတ်းယဵၼ်ယဵၼ်ၼႃႇ၊ သိမ်းလၢႆးၵတ်းယဵၼ်ၼႃႇ တဵင်းၸဵင်ႇၵေႃႈၼႃႇ။ တဵင်းၼႆၵေႃႈ သိမ်းၼႃႇ၊ တဵင်းထႃႈ တဵင်းထႃႈၼႆၼၼ်ႉ ၵႂၢမ်းမၢၼ်ႈဝႃႈ တဵင်းၵေႃႈ သိမ်းၼႃႇ၊ တဵင်းလႆႈ တဵင်းလႆႈ သိမ်းဢႃႉ တဵင်းဢႃႉ။ ၸဵင်ႇၵေႃႈ ၸဵင်ႇၼႆၵေႃႈ ၵွႆးၵွႆး ဢဝ်လၢႆးၶျေႃး ၸိူင်ႉၼၼ် ဢဝ်လၢႆးဢူၼ်ႈဢွၼ်ႇၼေႃႈ။ ၸိုဝ်ႈၶဝ်ၼႆႉ ၶဝ်မေႃတၢင်ႇၼႃႇ ၼႃႇ ၶဝ်လူဝ်ႇမေႃတၢင်ႇဢႃႉ။ ၸိုဝ်ႈၵေႃႈလူဝ်ႇမေႃတၢင်ႇ၊ ၵႂၢမ်းၵေႃႈလူဝ်ႇမေႃလၢတ်ႈ၊ ပၢႆးဝူၼ်ႉၵေႃႈလူဝ်ႇလၢတ်ႈ၊ ပၢႆးဝူၼ်ႉၵေႃႈ ဝူၼ်ႉဢၼ်လီ၊ လၢတ်ႈၵေႃႈလူဝ်ႇလၢတ်ႈဢၼ်လီ၊ ႁဵတ်းၵေႃႈလူဝ်ႇႁဵတ်းဢၼ်လီ ႁဵတ်းၸိူင်ႉၼႆၼႃႇ၊ လူဝ်ႇႁဵတ်းဢၼ်လီ။ ၼႂ်းၵႃႈၼႃႈၼႆႉ ၸိူဝ်ႉၸၢတ်ႈႁဝ်း တေလႆႈၶိုၼ်ႈယႂ်ႇမႂ်ႇသုင်၊ ၸိူဝ်ႉၶိူဝ်းႁဝ်း တေလႆႈၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈမိူင်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႃႉ။ ႁႂ်ႈပဵၼ်သထေးလူင် မိူၼ်ၼင်ႇမိူင်းထႆးၼႆႉ၊ ႁႂ်ႈတွတ်ႈလႅဝ်းၵွၼ်းၶေႃ မိူၼ်ၼင်ႇမိူင်းထႆးၼႆႉ၊ ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ ၼႃႇ။ လူဝ်ႇသူးတွင်းၸိူင်ႉၼၼ်ၼေႃႈ။ ၵႂႃႇလူႇၵႂႃႇတၢၼ်းၵေႃႈ သူးတွင်းၼႆႉ ၶေႃႈလဵဝ်ၼႆႉၼႃႇ ၶေႃႈလဵဝ်ၼႆႉ။ ႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု သႃႇထု သႃႇထု။ ၵႂႃႇဝႆႈႁင်းၵေႃႈၼၼ်ႉ ၵႂႃႇလူႇႁင်းၵေႃႈၼၼ်ႉ ယွၼ်ႉၼၼ်ႉၼႃႇ ယွၼ်ႉၶေႃႈလဵဝ်ၼၼ်ႉၼႃႇ ၼႃႇ။ ၵႂႃႇလူႇမွၵ်ႇမူဝ်လူင်ၵေႃႈယဝ်ႉ သိပ်းလူင်ၵေႃႈယဝ်ႉ မွၵ်ႇမူဝ်ၵမ်ၵေႃႈယဝ်ႉ သႃႇထု သႃႇထု။ ၽွၼ်းလီတီႈၶႃႈလႆႈမႃးလူႇတၢၼ်း တီႈထွတ်ႈတီႈမျၢတ်ႈၵၼ်ၼႆႉ ၶႃႈယွၼ်းႁႂ်ႈမိူင်းတႆးႁဝ်းလႆႈၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု သႃႇထု။ မိူင်းထႆးၼႆႉ ၵတ်းၵေႃႈၵတ်းယဵၼ် ၶိုၼ်ႈၵေႃႈၶိုၼ်ႈယႂ်ႇ ၵူၼ်းမီးပိင်ႇၺႃႇၵေႃႈၼမ် သထေးၵေႃႈၼမ် ၼႃႇ။ ဢမ်ႇပဵၼ်ၶႃႈၽႂ်သေပွၵ်ႈၼႃႇ တႄႉလူး။ ၵူၼ်းလၵ်းလႅမ်ၼမ် ၵူၼ်းမီးတၢင်းႁူႉၼမ် ၼႃႇ ဢၼ်ထွတ်ႈဢၼ်မျၢတ်ႈၵေႃႈမီးၼမ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈမႃးပိုင်ႈႁူမ်ႈပိုင်ႈငဝ်း ၶဝ်ၸဝ်ႈၼႆႉ ႁဝ်းၶႃႈၶွပ်ႈၸႂ်ၼႃႇ ၶွပ်ႈၸႂ်တႄႉတႄႉဝႃႈၼႃႇ ၶွပ်ႈၸႂ်မိူင်းထႆးတႄႉတႄႉဝႃႈ ၶွပ်ႈၸႂ်ၼမ်ၼမ် ၶွပ်ႈၶုၼ်းၼမ်ၼမ်ၼႃႇ တီႈပၼ်ပီႈၼွင်ႉတႆးႁဝ်းမႃး ယူႇမိူင်းထႆးႁႂ်ႈလႆႈလၵ်းလႅမ် လႆႈမၢၵ်ႈမီး ၼႃႇ လႆႈႁဵၼ်းပိင်ႇၺႃႇၼႃႇ။ တေႃႈလဵဝ်ၼႆႉ လွၼ်ႉတႆးႁဝ်းလႆႈႁဵၼ်းပိင်ႇၺႃႇ ၵမ်ႈၽွင်ႈၼႆႉ ၸၼ်ႉ 10 ၵေႃႈဢွင်ႇဢႃႉ ၸၼ်ႉၸွမ်ၵေႃႈဢွင်ႇဢႃႉၼႃႇ ယင်း ၶၢဝ်ႇလီ ၸိူဝ်းၼႆႉၼႆႉ ပဵၼ်ၶၢဝ်ႇလီၼႃႇ။ တႆးႁဝ်းၼႆႉ ၽႂ်လႆႈၶိုၼ်ႈယႂ်ႇၵေႃႈ ၸွၼ်ၸူမ်းဢႃႉ၊ ၽႂ်လႆႈလီၵေႃႈ ၸွၼ်ၸူမ်းဢႃႉ၊ ၽႂ်လႆႈမၢၵ်ႈမီးၵေႃႈ ၸွၼ်ၸူမ်းဢႃႉၼႃႇ။ ဝၢၼ်ႈမိူင်းႁဝ်း တေလႆႈၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်၊ တေလႆႈမိူၼ်မိူင်းထႆး ၶၼ်ၶၼ်ဝႆးဝႆးၼၼ်ႉၼႃႇၼေႃႈ၊ တေလႆႈၶိုၼ်ႈယႂ်ႇမိူၼ်မိူင်းထႆး၊ တေလႆႈမၢၵ်ႈမီးမိူၼ်မိူင်းထႆးၼေႃႈ။ မိူဝ်ႈၼႆႉၼႆႉ မိူဝ်ႈၵႆႈငၢႆႈတေပေႃး ၵွပ်ႈပိူဝ်ႈပီႈၼွင်ႉထၢမ်မႃး ဢုပ်ႇၶိူဝ်းလိူၼ်ၼႆႉ ၶိူဝ်းလိူၼ်ၼႆႉ ၵိုတ်းၼမ် ဢပုမ်ႇမီးၼမ်ၼႃႇ ပေႃးလူင်းသၢၵ်ႈၶႂ်ႈၶႂ်ႈထႅင်ႈတၢင်ႇပွၵ်ႈၼႃႇ။ မိူဝ်ႈၼႆႉလႆႈဢုပ်ႇၵိူၼ်းၵႂႃႇ 30 ၼႃးထီးဢႃႉ။ ၶွပ်ႈၶုၼ်းၼမ်ၼမ်ၶႃႈ ပီႈၼွင်ႉၽူႈထွမ်ႇလႄႈပၼ်ႁႅင်း ၽူႈတူၺ်းၼႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။